ပေႃးဝႃႈ ပၢၼ်ၵေႃႇသၢင်ႈ ဢၼ်ဝႃႈၼၼ်ႉသမ်ႉ ၶဝ်ၶဝ်မီးၶေႃႈၵႂၢမ်းသင်ထိုင် ပီႈၼွင်ႉၼွင်ႉပီႈႁဝ်းၶဝ် သမ်ႉပဵၼ်ၸိူင်ႉၼႆၶႃႈဢေႃႈ။ ပေႃးဝႃႈ ၸၢတ်ႈပၢၼ်ႁဵတ်းၵၢၼ်လၢႆဝၼ်း ပေႃးၵၼ်ၼၼ်ႉ တၼ်းသမ်ႉယႃႉ ပိူၼ်ႈလႃႇလဵၼ်ႈႁိုတ်ႉၼႃႇလၢႆ။ မၢင်ပွၵ်ႈမၢင်ထႃႈ ႁဵတ်းၵႂႃႇယဝ်ႉယဝ်ႉ ၶဝ်ၸဝ်ႈမီးယႃႉႁဵတ်းထႅင်ႈမႂ်ႇမႂ်ႇ ထႃႈလႃႇသႂ်ႇႁဝ်း ထၢၼ်ႈပေႃးဢၢႆ။ ပၢႆသမ်ႉၶိုၼ်း ၸႂ်ထုၵ်ႇၸႂ်မီး သမ်ႉၼႆဝႃႈ ႁဝ်းၶၢၼ်ႉဢိူၼ်ႈဢိူဝ်ႈ ဢၢႆငိူဝ်ႈဢၢႆငဝ်း ၵူၼ်းတၢင်ႇတၢဝ်းမဵဝ်း ၸၢတ်ႈတႆးဢွၼ်ႇ ၽၢၼ်ႇမိူင်းၼႆႉ ၽၢၼ်ႇမိူင်း။ မၢင်ပွၵ်ႈၶႅၼ်းဢႃႇ ၼႂ်းပႃႇလႅတ်ႇၶႅၼ်ႇ လိၼ်ၵႅၼ်ႇ ၸႂ်ၶုၼ်ဝဵတ်ႉတီႈၽဵဝ် မဵဝ်းလုၵ်ႈၵိၼ်သၢင်ႁဝ်း ႁၢင်ႈပေႃးဢမ်ႇႁၼ် မိူင်းပွင်ထိူင်း။ ၸိူင်ႉၸၢတ်ႈပၢၼ်လုၵ်ႈလၢၼ် ပီႈၼွင်ႉႁဝ်းၼႆႉ မၼ်းမဝ်တေႃႇတေႃႇ ၶၢၼ်ပျေႃႇသူလႄႈႁဝ်း ၶဝ်မီးတီႈၼႂ်းတွၼ်ႈလွၵ်ႈလႂ် ၶၢၼ်ပျေႃႇသူလႄႈႁဝ်း ၶဝ်မီးတီႈၼႂ်းတွၼ်ႈလွၵ်ႈလႂ်လႃႇၼႆ လႃႇၼႆၼေႃႈ။ သင်ဝႃႈ မၢင်ၼိူဝ်မၢင်လႂ် တႃပေႃးလဵၼ်ႈလၢႆ ၵမ်းဝႃႈတၵ်းသၢႆ ၵမ်းဝႃႈၼွၵ်ႈပုၼ်ႉ ပေႃးသႃႇသုၼ်ႇႁုၼ်ႇ မၢင်မိူဝ်ႈၺႃးပုၼ်ႉၶူမ်းမိုဝ်း ဢလိုဝ်း ဢလိုဝ်း ပႄႉယူႇယၢပ်ႇၶၢၼ်တုၵ်ႉသႂ်လူင်။ မၢင်တီႈပိူၼ်ႈလွၵ်ႇ မၢင်ၶွၵ်ႈပိူၼ်ႈဢမ်ႇၸၢႆႇပၼ်ၵႃႈႁႅင်း ထႅင်ႈႁဵတ်းၵႅင်ႈထူဝ်း ၸႅင်ႈတမ်းၼူတ်ႇမႃး ၸႅတ်ႈထတ်းၼႃႇဝႆႉ။ ႁႂ်ႈၵေႃႉလႂ်ၵေႃႈ ၶီႈယၢမ်ႈၺႃး ပိူၼ်ႈမႃးတီႉယွပ်းတီႈၼႂ်း သုမ်ႉဢွပ်ႇမႃးၵၢင်လဵၵ်း ၽိူၵ်ႇတူၵ်းၶွၵ်ႈၵွင်မိူင်း။ ၵမ်းၼၼ်ႉ ပေႃႈၵေႃႈၽၢတ်ႇလုၵ်ႈ လုၵ်ႈၵေႃႈၽၢတ်ႇမေး ၼႂ်းၵႄႈတမ်းၼူတ်ႇ ပိူၼ်ႈတူတ်ႇႁွင်ႉဢဝ်ယိုတ်းသႂ်ႇၶွၵ်ႈ မၢင်ပွၵ်ႈၵေႃႈ ပေႃးလႆႈႁႃၵူႈငိုၼ်း ပိူၼ်ႈၶိုၼ်းထုတ်ႇဢွၵ်ႇထွင်ႇ ၽွင်ႈၼမ်ႉတႃလႆယၢမ်းဢိူင်ႇ။ ၶိူင်ႈဢႃႇဝူၼ်ႉတူၺ်းလူး မၢင်ပွၵ်ႈ ၸွၵ်းလႅၼ်ႈဝႅၼ်ႈၶၢမ်ႈမိူင်းႁွင်ႇၶူး ၶဝ်ႈၸူးတီႈၼႂ်းၵႄႈယုမ်ႇမႃးယွမ် ငွမ်ပၢႆႈမႅပ်ႈ မႃးပႅပ်ႉၸွမ်ႁွင်ႈႁၢမ်ႈ ၶႅပ်ႇႁိမ်းၶၢင်ႈဝဵင်းလူင် ငွမ်ပၢႆႈမႅပ်ႈ ပႅပ်ႉၸွမ်ႁွင်ႈႁၢမ်ႈ ၶႅပ်ႇႁိမ်းၶၢင်ႈဝဵင်းလူင်ၼၼ်ႉဢေႃႈၼေႃႈ။ ၽဝဢၼ်တႆးႁဝ်းလႆႈၶၢမ်ႈၼႃႈ ဢမ်ႇယူႇသႃႇသေမိူဝ်း ၵွပ်ႈပိူဝ်ႈဝႃႈလႆႈၽၢႆႇဝၢၼ်ႈယၢၼ်မိူင်း ဝၼ်းၼၼ်ႉပဵၼ်ၸိူင်ႉၼႆတႄႉၼေႃႈ။ မၢင်ပွၵ်ႈသမ်ႉၼၢဝ် မၢင်ပၢၼ်ပေႃးၵၼ် ပေႃးဝၼ်းၶိုၼ်းဝၼ်းၶိုၼ်းဝၼ်း ၼႃႈၽႂ်ပေႃးယူႇ ႁိုဝ်တေႁတ်းၶူဝ်မေႃယင်း ပိူၼ်ႈသမ်ႉလွမ်လွမ်မႃးဝႅင်း ပႂ်ႉသေတီႉယွပ်း မႃးၵွပ်ႈဢမ်ႇလႆႈပွင်ႇၶၢဝ်ႇ ၶၢဝ်ႇၼၼ်ႉပေႃးလႄႇလိုမ်း သိူဝ်ႈၶူဝ်းထူင်ၼႆ။ ႁူင်းဢမုၵ်ႉၸုမ်းသႃႇႁဝ်း တီႈသဝ်းၵၼ်ၼႂ်းၶႅမ်ႉလဵၵ်း ၽိူၵ်ႇၼိူဝ်ၼမ်ႉၼႂ်းၶၢႆ ဝႆႉႁႂ်ႈသုၵ်ႉသၵ်ႉသၼ်ႇသဝ်း မၢင်ၽဝ်ႇမဝ်းၼင်ႈသွင် ဝႅၼ်လေႃႇႁွင်ႉသႅၼ်ႁႆႈ တၢင်းမႆႈတၢင်းၵႂႃႇ ပၼ်ပိူၼ်ႈယွပ်ႇမႃးတႆး။ သႃႇယႃႇလႄႈ ယိင်းဢႃႇ မိူဝ်ႈၵိၼ်ၶႅၵ်ႇၶၢဝ်ႇ ၸဝ်ႈလႆႈမႃးႁပ်ႉၵိၼ်ၸၢင်ႈမိူင်း ပိူၼ်ႈၼႃႈတၢင်ႇဢိူင်ႇ မၢင်ပွၵ်ႈပေႃးလႆႈမူၵ်းသိူင်ႇ တူဝ်ပႅပ်ႉၸွမ်းမႃးတႂ်ႈယုမ်ႇၼႃႈ မၢင်ပွၵ်ႈပေႃးလႆႈမူၵ်းသိူင်ႇ တူဝ်ပႅပ်ႉၸွမ်းမႃးတႂ်ႈယုမ်ႇၼႃႈ ၵူဝ်ပိူၼ်ႈထူဝ်းၸႅင်ႈတမ်းရူတ်ႇ ၸွမ်းသွၵ်ႈၸွမ်းႁႃၼႆဢေႃႈ ၼႆဢေႃႈၼေႃႈ။ ၼူၵ်ႉၸွၵ်ႇပေႇလႅမ်ၶႃး ၸၢင်ႉငႃးပေႇတုမ်ႇမႆႉ ၼူၵ်ႉသႆႇဢိတ်ႇလူၸၢင်ႉ ၼႅတ်ႈမၢင်ႇယၢပ်ႇလၢႆလၢႆ ၼူၵ်ႉၵဵဝ်ႇၸပ်းလင်ဝူဝ်း ထၢင်ႇတူဝ်မၼ်းၼၵ်းၼႃ ၼူၵ်ႉသီႇပိတ်ႉယွပ်ႇယေႇယေႇ ထၢင်ႇလိၼ်တေယွမ်းၵွပ်ႇ ၼူၵ်ႉၽႂ်ဝႃႈမၼ်းႁွင်ႉ ၵွင်ႉၽႂ်ဝႃႈမၼ်းယၢပ်ႇ ၼူၵ်ႉယုင်းၵႃႈ ၼူၵ်ႉၸွၵ်ႇဝႃႈ ဢမ်ႇႁၢင်ႈလီပဵင်းမၼ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇမၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇမၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ်ႈထွမ်ႇ တႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ ၵဵဝ်ႇလူၺ်ႈလွင်ႈပိတ်ႉၸေး ၽိင်ႈထုင်း တၢင်းႁၢင်ႈလီ ပၢႆးမွၼ်း ၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈၶူင်း လင်ႇၵႃႇၵပ်ႉပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပိတ်ႉၸေး ဢယေးယႂ်ႇ ပၢႆးမွၼ်း ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ်ႈထွမ်ႇ တႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ယိၼ်းလီၸူမ်းႁႃ ယိင်းၼၢင်းၵၢင်ၶဝ် ထိမ်သိင်ႇဝႆႉၶိူဝ်းၽေးတိူၼ်းၼမ် ၶိူဝ်းၽေးတိူၼ်းၼမ်။ သင်ၸၢင်ႈပဵၼ်လႆႈၸိူဝ်းမႄႈႁိူၼ်းယဝ်ႉ ၸိူဝ်းတႆးယဝ်ႉ။ မၼ်းၵိုမ်းၼိမ်ၶႃႈယဝ်ႉ ၶႃႈယဝ်ႉၼေႃႈ။ ၼႆယဝ်ႉ ပေႃးၶိုၼ်းၼမ် ၸမ်ၵႆၽႂ်တေတဵၵ်းၸူမ်းႁဝ်းႁႃး မႃးၽွမ်ႉပဵင်းၵၼ် မႃးၽွမ်ႉပဵင်းၵၼ်ၶႃႈၼေႃႈ။ ႁၼ်လုၵ်ႈၽၢၼ်လုၵ်ႈမေး တီႈၽႂ်ၸၢင်ႈပႃး ၽုၵ်ႇပဵၼ်တူၼ်ႈပဵၼ်လၢႆး ၼမ်ႉၼမ်ၼမ်ႉၸွင်ႇ ပႆႇၽႆးလႆႈယႃႇ ႁႅင်းလမ်မၵ်းၵိူဝ်လူဝ်ႇႁႃငိုၼ်း တူၺ်းၼမ်ႉၵႂၢမ်းမေႃႇ ၵွၼ်ႇၼႆႉ ဢဝ်ဝႆႉတွင်ႉထွမ်ႇ ၸဵမ်ငဝ်းလေႃးပၢႆ ပေဝႃႈတၢင်းဢၢႆၶႃႈၼႃႈ ၶႃႈၼႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်ႈ မွင်ယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶဝ် တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ၽိတ်ႈမွၵ်ႇလၢတ်ႈပၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ ၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈမီးသႅင်ၽႆးထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တႃႇႁႃလဵင်ႉတွင်ႉ ႁဵတ်းႁၢင်ႈသၢင်ႈ ပွင်ၶိုင်ပွင်ၼႃႈႁိူၼ်းလႄႈၼႃႈၵၢၼ် ၼင်ႇႁိုဝ်တေလႆႈယုၵ်ႉယွင်ႈလႅၵ်ႈလၢႆႈ ပိၼ်ႇလၢႆႈ တေလႆႈလီသေဢွၼ်တွၼ်ႈသေၵဝ်ႇ ၶတ်းၸႂ်ၵျူဝ်းၸႃး ယူႇၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ႁႂ်ႈမၼ်းၸေႇၸုင်ႇတဵမ်ထူၼ်ႈ ႁႂ်ႈပီႈၼွင်ႉတႆး မီးသဵၼ်ႈတၢင်းပႆ တီႈမၼ်းႁိူင်းပိူင်းသႂ် တူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် သၽႃႇဝလႂ် ၼႃႈၵၢၼ်လႂ်သေတႃႉၼႆၵေႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇပီႈၼွင်ႉတႆး ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႈ တၢင်းလႅင်းပၢင်ႇ တေလႆႈႁူပ်ႉထူပ်းထိုၵ်ႇၺႃး ၵျူဝ်းၸႃးလွင်ႈလႂ်ၵေႃႈ ႁႂ်ႈလႆႈၸဵဝ်းဢွင်ႇထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆးယဝ်ႉ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ၸိုၼ်ႈသႃႇ သႃႇယႃႇသိူဝ်းၸႂ် ယူႇမိူဝ်ႈလႂ် ဝၢၼ်ႈမိူင်းလႂ် ၶမ်ႈၼႂ် တီႈလႂ်သေတႃႉၼႆၵေႃႈ ႁႂ်ႈပီႈၼွင်ႉတႆး ၸဵဝ်းလႆႈတဵမ်ထူၼ်ႈ ၸေႇၸုင်ႇ လွင်ႈၵိၼ် လွင်ႈၼုင်ႈ လွင်ႈဝႆ လွင်ႈၵႂႃႇလွင်ႈပႆ လိူဝ်ၵိၼ် လိူဝ်ၸႂ်ႉ လိူဝ်ၸၢႆႇ လိူဝ်ၵဵပ်း ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁႂ်ႈဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ ဢၢပ်ႈပၼ်ၵႅဝ်ႈ ပၼ်သႅင် ပၼ်ငိုၼ်း ပၼ်ၶမ်း ပၼ်ထမ်း ပၼ်သိၼ် ပၼ်ၵိၼ် ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ဢမ်ႇတိုဝ်ႉတၼ်းဝႃႈယၢပ်ႇဝႃႈယၢပ်ႇ ဢမ်ႇလႆႈတၢပ်ႈၵႂႃႇၵူႈသမ်ႇၵူႈလွင်ႈ ႁႂ်ႈမေႃပွင်ႇၸႅင်ႈလႅင်းၼႂ်း ဢေႃးဝႃႇတတြႃး ၵျူဝ်းၸႃး ၽိတ်းပိူင်ႁိူင်းၵိူင်းမၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး ၵျူဝ်းၸႃးလွင်ႈလႂ်ၵေႃႈ ၸဵဝ်းလႆႈတဵမ်ထူၼ်ႈ ၸေႇၸုင်ႇ တူဝ်ႈတွၼ်း ၶိုၼ်ႈယႂ်ႇမႂ်ႇသုင်ၵၼ်ၶႃႈဢေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈၼေႃႈ။ တႄႇငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ် ပဵၼ်ၸၼေႇဝၼ်းသဝ် ၵေႃႈလႆႈဢဝ်ၼမ်ႉၵႂၢမ်းတႆးပၢၼ်ၵဝ်ႇ လွမ်မုၼ်တူၼ်ၸႂ်ပၼ်သေလႄႈ လၢႆးႁႆႇၵွင် မွင်သိူင်ႇ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ယႃႇယႃႉၼေႃႇတႅၼ်းၶိူဝ်း ၼမ်ႉၵႂၢမ်းၶွင် ယိင်းသၢဝ်ဢၼ်ၵၢပ်ႈပၢၼ်မႂ်ႇ ၼွင်ႉၼၢင်းမွၵ်ႇၵွၼ်ႇၶႃႈ လွမ်မုၼ်တူၼ်ၸႂ်ပၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် ထီႉ 12 ၼႂ်းလိူၼ်ႁူၺ်ႇထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 8 လွင်ႈ 2 ၶမ်ႈၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 8 ၵေႃႈပွင်ႇဝႃႈ ပဵၼ်လိူၼ်ၵူပ်ႉၶႃႈ။ ယဝ်ႉၵေႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တႄႇၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ၸဵမ်မၼ်း ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေး ၽူဝ်မေး တေဝၢၼ်ႇၵႃႈသွမ်းၼႃး ၵဵဝ်ႇၸပ်းၽုၺ်ႇ ပၢင်လိၵ်ႈပၢင်တြႃးၵေႃႈယဝ်ႉ ၸႃႉၸိူဝ်းၼႆႉ။ ပေႃးပဵၼ်လိူၼ် 8 ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ် တႄႇၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုင်ၺႃး ၼႂ်းလုၵ်ႈဝၼ်းဢင်းၵႃး ပေႃးပဵၼ်လိူၼ် 8 ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ပုၼ်ႈၽွၼ်း ၸိူဝ်းၸႃႉမီးပၵ်းပိူင်လႄႈ မီးယိူင်းမၢႆ ပိူၼ်ႈၵေႃႈတေလႄႇၵၼ် ၼပ်ႉတွၵ်ႇသွၼ်ႇတွၵ်ႇ တူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ တေဢဝ်လိူၼ်ၸဵင် လိူၼ်ၵမ် လိူၼ်သၢမ် တေႃႇပေႃးထိုင်လိူၼ် 12 တၵ်းတေလႆႈမီးဝၼ်းမျၢတ်ႈ တၵ်းတေလႆႈမီးဝၼ်းမၢၼ် တႃႇတီႈတေႁႅၵ်ႈလူင်းၼႃႈၵၢၼ် တႃႇတီႈတေလုၵ်ႈလၢၼ်သိုပ်ႇသၢၼ်တိုဝ်းၵမ်။ ၼိုင်ႈလိူၼ်ၵေႃႈ တေလႆႈမီးဝၼ်းလီဝၼ်းထုၼ်း မွင်လိူၼ်ၼမ် မွင်လိူၼ်ဢေႇ။ ၼႂ်းၼိုင်ႈလိူၼ်ၵေႃႈ တေလႆႈမီးဝၼ်းပႅတ်ႈ တႃႇတီႈတေတႄႇၸႃႉႁဵတ်းႁႅၵ်ႈ ပၢတ်ႈဢွၼ်တၢင်းသုတ်း ပွၵ်ႈဢွၼ်တၢင်းသုတ်း ဝၼ်းဢွၼ်တၢင်းသုတ်း ယၢမ်းဢွၼ်တၢင်းသုတ်း ၶိူဝ်းတႆး ငိူင်ႉဝႄႈဝၼ်းပႅတ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်တၢင်းလီတၢင်းမျၢတ်ႈ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ်ပီႈၼွင်ႉတႆး သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉၼေႃႈ။ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ လိူၼ် 8 ငိူင်ႉဝႄႈဝၼ်းဢင်းၵႃး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၸၼေႇ ဝၼ်းသဝ်မိူဝ်ႈၼႆႉ ၸၼေႇသဝ် ထီႉ 12 ၼႂ်းလိူၼ်ႁူၺ်ႇထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုင်ၺႃး လိူၼ် 8 လွင်ႈ 2 ၶမ်ႈ တၢင်းတီႈဢမ်ႇလီ တူၵ်းယူႇတီႈၼႃး ဢမ်ႇလီတေၸႃႉသွင်ႇၼမ်ႉၼႃး ထွင်ႇၼမ်ႉၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႇၼႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃး ႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈ ပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉပဵၼ်ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၵႅပ်းတိၼ် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉၶႃႈ။ ပၢႆပေႃးမိူဝ်ႈၼႆႉ ဢမ်ႇလီတေၸႃႉတႄႇၼႃႈႁိူၼ်းလႄႈ သိုဝ်ႉၶူဝ်းၶွင်တီႈမၼ်းမီးၵႃႈၶၼ်တၢၼ်ႇၽူဝ်းယႂ်ႇလူင် ပဵၼ်ႁူဝ်သွင်ႁူဝ်သႅၼ်ႁူဝ်လၢၼ်ႉၼႆႉ ၸႃႉၸိူဝ်းၼႆႉ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးတေၺႃး တႄႇၼႃႈႁိူၼ်းၺႃးဝၼ်းမိူဝ်ႈၼႆႉ ပိူၼ်ႈႁွင်ႉဝႃႈပဵၼ်ဝၼ်းလိုပ်ႈပႅတ်ႈ။ လိုပ်ႈပႅတ်ႈပွင်ႇဝႃႈ ၵူၼ်းၵေႃႉလႂ်လႆႈဢွၵ်ႇႁိူၼ်းၵႂႃႇ ၵႂႃႇပဵၼ်ၶူၺ်ပဵၼ်ပႂ်ႉပိူၼ်ႈ လုၵ်ႈၵေႃႉၼၼ်ႉ တႃႇတီႈတေပဵၼ်ပွၵ်ႈမႃး ၸႂ်ႁႃပေႃႈႁႃမႄႈ ၼွင်ႉတႃႇမႆႈၸႂ်ၸွမ်း ၶုၵ်းၸႂ်လႆႈၶႆႈၸႂ်ထိုင် ၵုင်ႇၵူၼ်းမုၼ်ငဝ်းပေႃႈမႄႈ တႃႇတီႈတေမႃးလူလွမ်လုမ်းလႃး တႃႇတီႈတေၵဵဝ်ႇၸႃးသူင်ႇငိုၼ်းသူင်ႇၶမ်း ပၼ်ႁႂ်ႈပေႃႈမႄႈလႆႈၵိၼ်လႆႈလူႇ လႆႈၵိၼ်လႆႈၼုင်ႈလႆႈဝႆ မၼ်းပဵၼ်လႆႈၶႃႈ။ ပေႃးၺႃးဝၼ်းလိုပ်ႈဢွၵ်ႇ ၸိူင်ႉၼင်ႇၼႆၼေႃႈ။ ၼႂ်းဝႃႇၶိူဝ်းတႆးႁဝ်း ပိူၼ်ႈလႄႇၶႃႈၼႃႇ လွင်ႈတႄႇၼႃႈႁိူၼ်းတႃယေး တေမၼ်းၵႅၼ်ႇၶိၼ်းၵၼ်ဝႆႉၵေႃႈယဝ်ႉ တေႃႇၶူဝ်းလဵင်းယူႇၵိၼ်ၵၼ်ၵေႃႈယဝ်ႉ ပဵၼ်ၽူဝ်ပဵၼ်မေးၵေႃႈယဝ်ႉ ၼႂ်းဝႃႇ ပိူၼ်ႈႁဵတ်းလႃႈလႃႈ ၶွင်ပီႈၼွင်ႉတႆးႁဝ်းၶႃႈ။ ၽႂ်လႂ်တိုဝ်ႉတၼ်းလႃးလီႁဵတ်းၵႂႃႇ ဢဝ်ၵမ်တၼ်ႇႁႃႇမၼ်းပေႃႇမႃး ၵိလေႇသႃႇဢွၼ်ႁူဝ်ထူဝ်းတၢင်း လူင်းဢလၢင်း တေဢဝ်ၵၼ်ပဵၼ်ၽူဝ်ပဵၼ်မေးၼႂ်းဝႃႇ ၵမ်းလိုၼ်းသုတ်းမႃးၵေႃႈ ပၢၼ်ၵူၼ်း ပိူၼ်ႈႁွင်ႉဝႃႈ တူၵ်းတၢင်းယၢပ်ႇၵိၼ်းၶႃႈ။ ႁဵတ်းတေႃႇၵေႃႈမၼ်း လုၵ်ႈလၢၼ်တိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ မိူၵ်ႈမိူၵ်ႈလိူင်ႇလိူင်ႇ ဢမ်ႇမီးတၢင်းႁိူင်းပိူင်းသႂ် ၵႃႇယ ဝၸီႇ မၼေႃးၵၢမ်ႇ သိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ယူႇတီႈလႂ်ၵေႃႈ မီးတၢင်းမွတ်ႇလိပ်းလပ်းသိင်ႇယူႇတႃႇသေႇ မၼ်းပဵၼ်ၼင်ႇၼႆၶႃႈ။ ၼႂ်းဝႃႇပိူၼ်ႈထိုင်လႄႇၵၼ်ၶႃႈ။ မွင်ၵေႃႉၼႆႉ ပိူၼ်ႈမေႃၵႅတ်ႇလႅၼ် မေႃၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ တၼ်ႇႁႃႇပေႃႇမႃးႁႆႈၵႂႃႇၵူႈသမ်ႇၵူႈလွင်ႈဢႃႈ။ မၼ်းပဵၼ်ၼင်ႇၼႆၶႃႈ။ ႁဵတ်းႁႂ်ႈပၢၼ်ၵူၼ်းတူၵ်းတၢင်းၶၢၼ်ၸႂ်ၶႃႈ။ မွင်ၵေႃႉမီးႁိရိဢေႃးတပ်ႉပ ဢမ်ႇလီဢၢႆတေႃႇဝူတ်ႉတေႃႇၵၢမ်ႇ တီႈလႂ်ၽြႃးတြႃးသင်ႇၶႃႇ ဢမ်ႇၼပ်ႉယမ်ၵူဝ်းၵႂၢႆႇ မၼ်းပဵၼ်ၼင်ႇၼႆၶႃႈ။ ၵမ်းလိုၼ်းသုတ်း တေပႅတ်ႉတေလႅၼ် မိူဝ်ႈၼႆႉမိူဝ်ႈၽုၵ်ႈလႆႈယူႇ။ ၵူၺ်းၼႃႇဝႃႈ ဢယွႆႇၶွင်ၵူၼ်း မၼ်းဢမ်ႇၸႂ်ႈယူႇမိူဝ်ႈၼႆႉမိူဝ်ႈၽုၵ်ႈၵူၺ်း။ တူၺ်းဢဝ်လႄႈ ၶၢဝ်ႇငၢဝ်း ၼႂ်းၶၢဝ်ႇၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉ လိုမ်းပၢၼ်ပဵၼ်ၵူၼ်း လႃးလီႁဵတ်းၵႂႃႇ မိူၵ်ႈလိူင်ႇၵႂႃႇ ၽြႃးယူႇတီႈၼၼ်ႈ တြႃးယူႇတီႈၼႆႈ သင်ႇၶႃႇယူႇတီႈၼႆႈ ဢမ်ႇႁူႉၸပ်းၼပ်ႉယမ်ၵူဝ်းၵႂၢႆႇ မွင်ၸဝ်ႈမွင်ပႃး ပႅၵ်ႉသမ်ႉဝႃႈ ယူႇၼႂ်းလေႃးၵုတ်ႉတရသေႇတၼႆၵေႃႈ ၵွပ်ႈပိူဝ်ႈဝႃႈ လိုမ်းပၢၼ်ပဵၼ်ၵူၼ်းၼႆလႄႈ ႁဵတ်းႁႂ်ႈမိူၵ်ႈလိူင်ႇၵႂႃႇ တူၺ်းဢဝ်ၶႃႈလႄႈ ၸိုဝ်ႈသဵင်ၵေႃႈ လႆႈလူႉလႆႈသုမ်းၵႂႃႇ။ ၵူၺ်းၼႃႇဝႃႈ သင်ႇၶႃႇရႁၢၼ်း ၸဝ်ႈလီပႃးလီ ၵျၢင်ႉလီၵမ်လီ ဝူၼ်ႉလီ ႁဵတ်းလီ လၢတ်ႈလီ မီးထႅင်ႈတင်းၼမ်။ ႁဝ်းၵေႃႈ ယႃႇပေၵႂႃႇဝႃႈ မုၼ်ၸဝ်ႈဢၵျၢင်ႉလီ မုၼ်ၸဝ်ႈယွၵ်း မၼ်းဢမ်ႇၸႂ်ႈယွၵ်းၵူႈပႃး မၼ်းပဵၼ်မွင်ပႃးၵူၺ်း။ ၼၼ်ႉၵွပ်ႈပိူဝ်ႈဝူတ်ႈၵၢမ်ႇပိူၼ်ႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈ ၶီႇၼိူဝ်ၵွင်လင်ပိူၼ်ႈၶိုၼ်ႈမႃး ၵွပ်ႈပိူဝ်ႈတေမီးဢႃႇၼႃႇဢမ်ႇၼၢတ်ႈ ႁဵတ်းဢဝ်ႁဵတ်းၵႂႃႇႁဵတ်းမႃး လိုမ်းၼိူဝ်ႉလိုမ်းတူဝ်လႄႈ ႁဵတ်းႁႂ်ႈဝူတ်ႈၵၢမ်ႇတၢင်းတိမ်ႇလီ ၵူႈသမ်ႇၵူႈလွင်ႈၼၼ်ႉ ၸွမ်းတၼ်းၶိုၼ်ႈ။ မၼ်းပဵၼ်ၼင်ႇၼႆၶႃႈ။ ၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈ ဝူတ်ႈတွပ်ႇဝူတ်ႈတႅၼ်း မၼ်းပဵၼ်ၼင်ႇၼႆ။ ႁဝ်းၵေႃႈဢမ်ႇလူဝ်ႇလႆႈဝႃႈ ဢဝ်သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၵၢၼ်ၵျွင်းႁဝ်း ၵႂႃႇတူႉတႅၵ်ႇတႅင်ႇၼိူင်းတၢင်းၵျွင်း တီႈၼၼ်ႈတီႈၼႆႈ ဢမ်ႇလီႁဵတ်းၶႃႈၼေႃႈ။ မုၼ်ၸဝ်ႈႁဝ်း ယူႇတီႈၵၢၼ်တီႈၵျွင်းႁဝ်း ပိူၼ်ႈဝႆႉၽတ်းဝႆႉႁေႃး ဝႆႉၶျႃႉသိၵ်ႉၶႃႇပၼ် ဝၼ်းသိၼ်ဝၼ်းၽြႃးဝႃႈ ၶျႃႉသိၼ်ႁႃႈသိၼ်ပႅတ်ႇပၼ်ႁဝ်းဝႃႈ မီးလွင်ႈပဵၼ်လွင်ႈတၢႆဝႃႈ မီးလွင်ႈၽေးၶဵၼ်ဢၼ်ႇတရႄႇဝႃႈ မုၼ်ၸဝ်ႈတီႈယူႇတၢင်ႇတီႈတၢင်ႇလႅၼ် ပိူၼ်ႈဢမ်ႇၸႂ်ႈမႃးႁပ်ႉႁူႉၸွမ်းႁဝ်းလူး။ မုၼ်ၸဝ်ႈတီႈတေႁူႉၸွမ်းႁဝ်း ၸဝ်ႈသင်ႇၶႃႇ ၽူႈယႂ်ႇၵူၼ်းလူင် တေႁူႉၸွမ်းႁဝ်းၵေႃႈ ၵူၼ်းႁိမ်းႁွမ်းၼႄႇ ၽူႈၵေႇၽူႈၵၢင်ႉၼႂ်းဝၢၼ်ႈၼႄႇ ၽူႈယႂ်ႇၵူၼ်းလူင်ၼႂ်းဝၢၼ်ႈၼႄႇ ၽူႈၵွၼ်းၵျွင်း ၸဝ်ႈသင်ႇၶႃႇရႁၢၼ်း ၼိူဝ်ၵၢၼ်ၼိူဝ်ၵျွင်း တီႈႁဝ်းပဵၼ်တၵႃႇၼႄႇ တီႈတေမႃးၸၼ်ဢဝ်ဝိၺိၺ်ႇၽီတၢႆ ဢဝ်ၵႂႃႇသူင်ႇၼႂ်းပႃႇႁဵဝ်ႈ ဢဝ်ၵႂႃႇၽဝ်ၵႂႃႇၽင်ၵၼ်။ ပေႃးၸိူင်ႉၼင်ႇၼၼ်ၵေႃႈ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ မွင်ၵေႃႉၵေႃႈ ႁူႉၼႃႇဢမ်ႇတၢၼ်ႇ ၼႄးၽႅဝ်ၸဝ်ႈသင်ႇၶႃႇရႁၢၼ်း တီႈပဵၼ်တၵႃႇ ယူႇတီႈၵၢၼ်တီႈၵျွင်း ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈသႄႉၼႄး ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ လူဝ်ႇၵၢပ်ႈဢၢပ်ႈဢဵၼ်ႁႅင်းတူဝ်ၸႂ် ပၢႆးဝူၼ်ႉတေႃႇၸဝ်ႈသင်ႇၶႃႇရႁၢၼ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး တီႈၸဝ်ႈႁဝ်း ၵျူဝ်းၸႃးပဝႃႇရၼႃႇ ဢထိထၢၼ်ႇၶဝ်ဝႃႈ မိူဝ်ႈဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 11 လိူၼ် 8 လွင်ႈ 1 ၶမ်ႈ ၶဝ်ႈမႃး တင်းၵျူဝ်းၸႃးၸဝ်ႈႁဝ်းၶႃႈ ႁႂ်ႈလႆႈဢွင်ႇသႅင်ၽႆး ဢေႃးဝႃႇတတြႃး ထွင်ႇပိူင်ပၼ် တင်းၵျၢမ်ႇမႃႇၶတ်းၸႂ် သိၼ် သမႃႇထိ ပိင်ႇၺႃႇ ၸဝ်ႈႁဝ်းၶႃႈ ႁႂ်ႈႁိူင်းပိူင်းသႂ်ၵႂႃႇၼႃႈသေလႄႈ ႁႂ်ႈၸဝ်ႈႁဝ်းၶႃႈၼၼ်ႉ မီးပိင်ႇၺႃႇတၢင်းၶႅၼ်ႇလူင်ႉလႅၼ်ႇ တႃႇတီႈတေသင်ႇသွၼ်သုင်မႃး ဢေႃးဝႃႇတ တၵႃႇမ တၵႃႇယိင်း တၵႃႇၸၢႆး ပုတ်ႉထပရိသၢတ်ႈ ႁႂ်ႈမီးပိင်ႇၺႃႇၺၢၼ်ႇတၢင်းၶႅၼ်ႇလူင်ႉလႅၼ်ႇ ၼႂ်းလေႃးၵီႇယလႄႈ လေႃးၵုတ်ႉတရၵႂႃႇၼႃႈ ၵူမ်ႈၵွမ်ႈၼွမ်းဝႆႈ လူဝ်ႇၵၢပ်ႈဢၢပ်ႈၵူႈၸဝ်ႈၵူႈပႃး။ ယႃႇပေဝႃႈ ၶႃႈႁဝ်းလႆႈမႃးသင်ႇမႃးသွၼ် ဢမ်ႇၸႂ်ႈၶႃႈၼေႃႈ။ ၵူၼ်းႁဝ်းၼႆႉ ပေႃးဢမ်ႇမီးဢဵၼ်ႁႅင်း တႃႇတီႈတေသေႃႉသူၼ်း တိုၵ်းသူၼ်းၸႂ်ပၼ်ၵၼ်ယဝ်ႉ ဢလူဝ်း ၵမ်းၵေႃႈၶႂ်ႈထၢၵ်ႈဢဝ်ဝႃႈ ၵမ်းၵေႃႈၶႂ်ႈပၢႆႈပႅတ်ႈဢဝ်ဝႃႈ ၽူဝ်ၶႂ်ႈပၢႆႈပႅတ်ႈမေး မေးၶႂ်ႈပၢႆႈပႅတ်ႈၽူဝ် ပေႃႈမႄႈၶႂ်ႈပၢႆႈပႅတ်ႈလုၵ်ႈ လုၵ်ႈၶႂ်ႈပၢႆႈပႅတ်ႈပေႃႈမႄႈ။ ၼၼ်ႉၵွပ်ႈပိူဝ်ႈဝႃႈ လင်ႇၵႃႇၵပျႃႇဝေႃးႁႃႇရ ၵႂၢမ်းဢုပ်ႇၵႂၢမ်းလၢတ်ႈ ဢမ်ႇမူၼ်ႈဢမ်ႇပျေႃႇတေႃႇၵၼ် ဢမ်ႇၼပ်ႉယမ်တေႃႇၵၼ် ဢမ်ႇဢေႃႈဢမ်ႇၶႃႈ ဢမ်ႇၵူဝ်းၵႂၢႆႇတေႃႇၵၼ် မၼ်းႁဵတ်းႁႂ်ႈၵူၼ်းၼၼ်ႉၶႂ်ႈယၢၼ်ၵၼ် မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တီႈလႆႈလူႇၵၢပ်ႈဢၢပ်ႈပၼ် ဢမ်ႇၶႂ်ႈႁႂ်ႈတႅၵ်ႇယၢႆႈ ဢမ်ႇၶႂ်ႈႁႂ်ႈယုင်ႈယၢႆႈ ဢမ်ႇဝႃႈၼႃႈႁိူၼ်းလႄႈၼႃႈဝၢၼ်ႈ ဢမ်ႇဝႃႈၼႃႈၵျွင်းလႄႈၼႃႈမိူင်း ႁႂ်ႈမၼ်းႁိူင်းပိူင်းသႂ်ၵႂႃႇၼႃႈ ၸေႇတၼႃႇပဵၼ်ၼင်ႇၼႆၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ လူႇၵၢပ်ႈဢၢပ်ႈၵူႈၸဝ်ႈၵူႈပႃး မိူဝ်ႈၼႆႉဢမ်ႇလီတႄႉၼေႃႈ ၼႃႈႁိူၼ်းၶႃႈၼႂ်းဝႃႈၼေႃႈ။ ၵူၺ်းၼႃႇ မွင်ၵေႃႉၶႂ်ႈသုမ်းငိုၼ်းၵေႃႈႁဵတ်းလႃႈ မွင်ၵေႃႉၶႂ်ႈသုမ်းၵၢပ်ႈပၢၼ်သၢဝ်ၵေႃႈႁဵတ်းလႃႈ ဢမ်ႇလႆႈဝႃႈႁင်းၽႂ်။ ၵူၺ်းၼႃႇဝႃႈ မွင်ၵေႃႉၼႆႉ မၼ်းတေဢမ်ႇဝူၼ်ႉတႃႇမိူဝ်ႈလဵဝ် ၵႂႃႇဝၼ်းတႃႇမိူဝ်းၼႃႈ ပိတ်ႉၸုပၼ်ႇ မွင်ပွၵ်ႈပႆႇပဵၼ်ႁၢင်ႈ ဢၼႃႇၵၢတ်ႈမိူဝ်းၼႃႈၶႃႈ။ မွင်ၵေႃႉၼႆႉ ပေႃးလႆႈတူၵ်းတၢင်းလူႉတၢင်းသုမ်းတၢင်းယၢပ်ႇၵိၼ်းယဝ်ႉ ၸင်ႇၵွႆႈပွင်ႇၸႂ်။ မိူဝ်ႈတိုၵ်ႉမီးယူႇတႄႉ တေၵႂႃႇပႃႈၼႃႈပႅတ်ႈတိၵ်းတိၵ်း ပွႆႇပလၢင်ႇပဵၼ်ယုၵ်ႉယၵ်ႉယိူဝ်ႈယႃႉ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ၶိုၼ်းဝိၼ်ႇလင်မႃးသေၼႄတေႃႇ ၵူၼ်းယၢပ်ႇၵူၼ်းၽၢၼ် ၵူၼ်းတုၵ်ႉၶယၢပ်ႇၵိၼ်း ၵူၼ်းႁၢင်ႈၸႃႉ မၼ်းပဵၼ်ၼင်ႇၼႆၶႃႈ။ ဝူတ်ႈၽႂ်ၵေႃႈၵၢမ်ႇမၼ်းလူး မီးၵူႈၸၢတ်ႈၵူႈပၢၼ်ၼႃႇ။ ၵၢပ်ႈပၢၼ်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တင်းမီးတေႇဝတၢတ်ႈ တီႈၸွမ်းယႃႉတဝ်ႇၵဝ်း တေႃႇၸဝ်ႈႁဝ်းၶႃႈ တေႃႇပေႃးလႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ။ ပၢၼ်ၵူၼ်းႁဝ်းၵေႃႈ တၵ်းတေလႆႈမီးဢေႃႈ။ မီးၵၢင်ၶိုၼ်းၵေႃႈ တေတၵ်းတေလႆႈမီးၵၢင်ဝၼ်း၊ မီးလုၵ်ႈလိူၼ်ၵေႃႈ တၵ်းတေလႆႈမီးလုၵ်ႈလႅတ်ႇၶႃႈ။ မၼ်းပဵၼ်ၼင်ႇၼႆၼေႃႈ ပီႈၼွင်ႉႁဝ်းၶႃႈ။ တၼ်းတၼ်းယႃႉယႃႉ တႃႇႁဵတ်းႁႅင်းလႆႈ ၸၼေႇဝၼ်းသဝ်မိူဝ်ႈၼႆႉ 8 လွင်ႈ 2 ၶမ်ႈမိူဝ်ႈၼႆႉ ႁွင်ႉၶႂၼ်ၶႂၼ်မႃးယူႇၶႃႈ။ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ်လႆႈယူႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈလႆႈယူႇၶႃႈ။ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတွင်ႈထၢမ် ပေႃးၸေးလေး တေတႆႈဢဝ်ၸူၵ်ႈဢဝ်လၢပ်ႈလႆႈဝၼ်းလႂ်ၶႃႈလႃႇ ၽွင်းယၢမ်းလိူၼ် 8 လွင်ႈၼႆႉ တႃႇတီႈတေၽိတ်ႈပၢင်းပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇၽႆးၸပ်းတဵၼ်းတႆႈ သုတ်းတွင်းတိူင်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၽူဝ်မေး ၼင်ႇႁိုဝ်တေႁဵတ်းမႃးႁႃလႆႈ ၽူဝ်မေး ၵေႃႇတင်ႈပုၵ်းတင်ႈ တၢင်းမၢၵ်ႈမီးၸီးပွႆးယေး ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ် သၢင်ႈတၼ်းယၢၼ်ၶိုၼ်ႈ ၼင်ႇႁိုဝ်တေၸိုၼ်ႈသႃႇ ၼင်ႇႁိုဝ်တေသႃႇယႃႇသိူဝ်းၸႂ် ႁဵတ်းဢၼ်လႂ်ၵျၢမ်ႇဢၼ်လႂ် ၼင်ႇႁိုဝ်တေလႆႈၸဵဝ်းဢွင်ႇ ၼင်ႇႁိုဝ်သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တေလႆႈထွင်ႇပိူင်းပၼ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တီႈႁဵတ်းမႃးႁႃလႆႈ၊ ဢမ်ႇမီးၽႂ်ၸွမ်းႁုပ်ႈၸွမ်းၶႆႈ ဢမ်ႇမီးၽႂ်ၸွမ်းႁုပ်ႈသိမ်းဢဝ်ၶိုၼ်း၊ ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ ၼင်ႇႁိုဝ်တေလႆႈၸႂ်ႉၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ၼင်ႇႁိုဝ်တေလႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ဢၢင်ႈဢၢၼ်းယိူင်းမၢႆ ၼင်ႇႁိုဝ်တၵ်းတေလႆႈပဵၼ် ပေႃႈၶၢမ်ႇမႄႈၸၢင်း လူင်းဢလၢင်းလွင်ႈလႂ်ၵေႃႈ တေမီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈၵူဝ်းၵႆႇ ၽႆးၸပ်းတဵၼ်းတႆႈလႆႈ ၼႂ်းလိူၼ် 8 လွင်ႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 13 လိူၼ် 8 လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ် ဝၼ်းမိူဝ်ႈၽုၵ်ႈၼႆႉၶႃႈ။ ယဝ်ႉၵေႃႈ ဝၼ်းပုတ်ႉတႁူး ဝၼ်းပုတ်ႉတီႈ 16 ၶႃႈ ၵူဝ်းၵႆႇတႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ၼႂ်းလိူၼ် 8 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉတေၵူဝ်းၵႆႇ ၽႆးၸပ်းတဵၼ်းတႆႈ သုတ်းတွင်းတိူင်ႇ ပိုတ်ႇၽုၺ်ႇၵၢမ်ႇ ၸတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ် ၼၢမ်ႇၵၢမ်ႇၸတႃႇ ၽူဝ်လႄႈမေး မေးလႄႈၽူဝ် တေလႆႈႁူပ်ႉထူပ်းထိုၵ်ႇၺႃး ငိုၼ်းသွင် ငိုၼ်းႁဵင် ငိုၼ်းသႅၼ် ငိုၼ်းလၢၼ်ႉ ၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၵူဝ်းၵႆႇ ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ ပေႃးပဵၼ်တီႈၵျွင်းၵေႃႈ ပူႇၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ။ ပေႃးပဵၼ်တီႈၵျွင်း ၵူဝ်းၵႆႇလႆႈတီႈလဵဝ်ၼေႃႈ ၶွင်တႄႉတႄႉၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၵေႃႈယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ် ႁဝ်းၶႃႈတေၵႂႃႇပူႇၸေႃႇ သၢင်ႈၵၢၼ်းဝႆႉလူႇ သၢင်ႈၵၢၼ်းၵထိင်ႇ ပေႃးဢွၵ်ႇဝႃႈ ႁဝ်းၶႃႈတေမႃးၵူဝ်းၵႆႇဝႆႉတီႈႁိူၼ်းသေလႄႈ ဝႆႉၼႂ်းၶၢဝ်းတၢင်းဝႃႇ 3 လိူၼ် ဢလူဝ်း သႃႇထု ဢၼုမေႃးတၼႃႇ။ ဢၼ်ၼႆႉ ပိူၼ်ႈပွင်ႇၸႅင်ႈလႅင်းၶႃႈ ပိူၼ်ႈယၢမ်ႈပဵၼ်သြႃႇသမႃးမႃးၼေႃႈ။ တီႈဝဵင်းၵုမ်ၵၢမ်မီးၶႃႈၼေႃႈ တႄႇဢဝ်ၸုမ်ႇယႂ်ႇၼႆႉ တႄႇဢဝ်ၸုမ်ႇပၢၼ်ၵၢင်ၼႆႉ တႄႇဢဝ်ၸုမ်ႇလဵၵ်ႉၼႆႉ မီးၸေးၸုင်ႇၶႃႈ ၽြႃးပဵၼ်ၸဝ်ႈ သၢင်ႈၵၢၼ်းသၢင်ႈပႅင် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလုၵ်းတီႈ 5 ႁွင်ႈတီႈ 5 ၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝၢၼ်ႈသၼ်ပူလူၺ်း ၼွင်ၵႅဝ်ႈ ႁၢင်လူင် ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆးၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း ပီႈၼွင်ႉတၢင်းမႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉလွႆဢိၼ်းထၼူၼ်း ပီႈၼွင်ႉတၢင်းၸွမ်တွင်း ၵႂႃႇပူႇၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ပူႇၸေႃႇတီႈမႂ်ႇၵေႃႈ တီႈသႅင်ႇသီႇတႃႇၽွၼ်း သႅင်ႇၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းၶူင်ႇပဝ်း ႁိမ်းသုမ်ႉၽၵ်းတူၼႃႈၵျွင်းၶူင်ႇပဝ်း သုမ်ႉၽၵ်းတူဝၢၼ်ႈၼၼ်ႉၶႃႈ။ ပေႃးႁဝ်းလုၵ်ႉတၢင်းလွႆဢိၼ်းထၼူၼ်းလူင်းမႃး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ဢၼ်တီႈၼိုင်ႈၼၼ်ႉၶႃႈ ငွၵ်ႈၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶူင်ႇပဝ်းၵမ်းလဵဝ်ၶႃႈ။ တေလၼ်ႇတလၢင်ႇသုမ်ႉၽၵ်းတူၵႂႃႇ တေပူၼ်ႉႁူင်းႁဵၼ်းႁူင်းလိၵ်ႈၵႂႃႇ ယဝ်ႉၵေႃႈ တေၺႃးသုမ်ႉၽၵ်းတူ တီႈၼႃႈၵျွင်းဝတ်ႉၶူင်ႇပဝ်းယဝ်ႉ။ ပေႃးပူၼ်ႉသုမ်ႉၽၵ်းတူၵႂႃႇ တေယူႇၽၢႆႇၶႂႃမိုဝ်း ဝၢႆႇၼႃႈၵႂႃႇတၢင်းဢွၵ်ႇ ၸိုဝ်ႈဝႃႈ သႅင်ႇသီႇတႃႇၽွၼ်း သႅင်ႇမႄႈတိမ်ႇ ပူႇၸေႃႇတီႈၼၼ်ႈ တီႈမႂ်ႇၶႃႈၼႃႈ တီႈၵဝ်ႇဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်းၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄးယူင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ၼႂ်းၽွင်းယၢမ်းလိူၼ် 8 လွင်ႈၼႆႉ ၸမ်ၸမ်ၼႆၶႃႈၼေႃႈ။ ၵူၺ်းၼႃႇဝႃႈ ၼႂ်းဝႃႈၼင်ႇၼႆၼႆႉ ပိူၼ်ႈလႄႉၵၼ်လဵင်ႉ ၶွင်လိပ်းၶွင်ၶဵဝ်၊ ပိူၼ်ႈလႄႉၵၼ်လဵင်ႉၵေႃႈ ပဵၼ်မၢၵ်ႇမႆႉ ၼမ်ႉၸဵမ်ၼမ်ႉဝၢၼ် ၶဝ်ႈမုၼ်းၼမ်ႉၼူမ်းၼႆႉ ၸႃႉၸိူဝ်းၼႆႉလႆႈၶႃႈ။ မွင်ၵေႃႉ ဢလူဝ်းလူဝ်းလူဝ်း ႁဝ်းထႆႇဢွင်ႇ ပေႃးၸေးလေး ၸုၵ်ႈလၢပ်ႈၵေႃႈမီး ႁဝ်းတိုၵ်ႉလႆႈ ၵၢၼ်ၵႃႉၵၢၼ်ၶၢႆ ၽွင်းယၢမ်းၶဝ်ႈဝႃႇ ႁဝ်းၵေႃႈၶႅမ်ႉလီၼႃႇၶႃႈ ၸူမ်းတႄႉတႄႉၶႃႈ ၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ လဵင်ႉလႆႈၼႃႇ မိူဝ်ႈၽုၵ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 13 လိူၼ် 8 လွင်ႈ 3 ၶမ်ႈ လဵင်ႉၵၢင်ၼႂ်တဵမ်ၸဝ်ႉ ပီႈၼွင်ႉႁဝ်းၶႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး။ ပေႃးတဵၼ်းႁွမ်ၸဝ်ႈၶုၼ်သိၵျႃး သုတ်းသဵင်ႈယဝ်ႉၵေႃႈ ႁဝ်းၵေႃႈယွၼ်းၸုၼ်ႉလႆႈယဝ်ႉၶႃႈ လွင်ႈလဵင်ႉၸဝ်ႈတီႈၸဝ်ႈတၢင်း ယဝ်ႉၵေႃႈ ပၢႆပေႃးၵၢၼ်တၢင်ႇသွမ်းတေႃႇၵေႃႈ မိူၼ်ၵၼ်ၶႃႈၼေႃႈ။ ႁဝ်းတၢင်ႇၵၢင်ၼႂ်ယဝ်ႉၼႆၵေႃႈ ၼင်ႇပၢတ်ႈၼိုင်ႈ ပိူၼ်ႈလႄႉၵၼ်ႁႂ်ႈမၼ်းပူၼ်ႉၵၢင်ဝၼ်းတဵင်ႈ၊ ၼင်ႇပၢတ်ႈသွင် ပိူၼ်ႈလႄႉၵၼ်ႁႂ်ႈမၼ်းပူၼ်ႉဝၼ်း ဢမ်ႇႁႂ်ႈမၼ်းၶၢမ်ႈဝၼ်း။ ၵေႃႈပွင်ႇဝႃႈ ႁဝ်းတၢင်ႇၵၢင်ၼႂ်တဵမ်ၸဝ်ႉ ၵႂႃႇႁဵတ်းၵၢၼ် ပွၵ်ႈမႃးၵၢင်ၶမ်ႈ ၵေႃႈတေလႆႈၼႅတ်ႈၸုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းဢမ်ႇၸုၼ်ႉယဝ်ႉၼႆၵေႃႈ ပွႆႇဝႆႉၼင်ႇၼၼ်ၶႃႈ။ လွင်ႈၼႃႈၵၢၼ် လွင်ႈၼႃႈႁိူၼ်း လွင်ႈပၢႆးမၢၵ်ႈမီး လူဝ်ႇလူဝ်ႇလူဝ်ႇ တၢင်းၶွင်ႉၶွင်ႉၶမ်ၶမ်ၼႆႉ မၼ်းလိူင်ႇၼႃႇ ပီႈၼွင်ႉႁဝ်းၶႃႈ။ မွင်ၵေႃႉ ဢဵၼ်းဢၼ်တီႈတေၵႂႃႇၶၢႆ ၵမ်းဢွၼ်တၢင်း ပိူၼ်ႈဝႃႈ ဢေႃႈ ဢၼ်ၼႆႉ တၢၼ်ႇၽူဝ်းမၼ်း 1000 တၢၼ်ႇလီလႆႈတၢင်းႁဵင် မၼ်းဢမ်ႇလႆႈ၊ မွင်ပွၵ်ႈ ဢမ်ႇလႆႈႁေဢိတ်းၵေႃႈမီး။ ၼၼ်ႉၵေႃႈ ပိူဝ်ႈဝႃႈ တီႈၵူဝ်းၵႂၢႆႇႁဝ်းၼၼ်ႉၼႃႇ မၼ်းမီးလွင်ႈၶွင်ႉၶွင်ႉၶမ်ၶမ်။ ပၢႆပေႃး ဢွၼ်တၢင်းတီႈတေဢွၵ်ႇႁိူၼ်းၼႆႉ မွင်ၵေႃႉ ၵႂႃႇၼင်ႈယူႇတီႈၽၵ်းတူႁိူၼ်းဝႃႈ၊ ၵႂႃႇၼင်ႈယူႇတီႈၽၵ်းတူၵႃးဝႃႈ၊ ၵႂႃႇၼင်ႈယူႇတီႈၶူဝ်လႆဝႃႈ၊ ဢဝ်ၵၢၵ်ႇသေႃးသေႇဝႆႉတီႈႁူၺ်ႇၵၢၵ်ႇသေႃးဝႃႈ၊ ဢဝ်ၵၢၵ်ႇသေႃးၵႂႃႇသေႇဝႆႉတီႈၵႃးသေလႄႈ ဢမ်ႇပိၵ်ႉဢမ်ႇထွတ်ႇ ဢမ်ႇဢဝ်ဢွၵ်ႇ ၸႃႉၸိူဝ်းၼႆႉ ဝၼ်းၼၼ်ႉ မီးတင်းလွင်ႈၶွင်ႉၶမ်တင်းဝၼ်းၼေႃႈ။ မၼ်းပဵၼ်ၼင်ႇၼႆၶႃႈ။ တေလႆႈသပ်းလႅင်းၼႄပၼ် မႄႈလဵင်ႉတင်းမႄႈၸူဝ်ႈ ဢလူဝ်း ၵျၢင်ႉၵမ်ၼင်ႇ ပေႃႈၸေးလေးဝႃႈ မိူဝ်ႈလဵဝ်တႄႉ ဢမ်ႇလုတ်ႈဢမ်ႇၵတ်းဢေႃႈၶႃႈ၊ ၵႂႃႇတၢင်းလႂ် ဢမ်ႇမီးၸိူဝ်းၶႃႈ ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပဵၼ်ၽွၼ်းလီဢေႃႈ ထိုင်လႆႈမွၵ်ႇလၢတ်ႈၼႄပၼ်ၶႃႈ။ ယုမ်ႇၵေႃႈယဝ်ႉ ဢမ်ႇယုမ်ႇၵေႃႈယဝ်ႉ ယူႇတီႈဝူတ်ႈၽႂ်ၵၢမ်ႇမၼ်း ပဵၼ်ၼင်ႇၼႆၶႃႈ။ မွင်ၵေႃႉ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၸိူဝ်းၸႃႉ မီးတူဝ်ၵေႃႈလႆႈသင် မီးတူဝ်ၵေႃႈလႆႈသင် မီးႁူၵေႃႈလႆႈသင် မီးႁူၵေႃႈလႆႈသင် မီးတႃမီးသူပ်းၵေႃႈလႆႈသင် မီးႁူမီးတႃသူပ်းလႆႈသင် မႃးႁႄႉၵင်ႈသၢၼ်ၶတ်းဝႆႉ ၵေႃႈယၢပ်ႇတႃႇတီႈတေလႆႈၵျၢင်ႉၵမ်ၼပ်ႉယမ်လူး။ မွင်ၵေႃႉ ပၢႆပေႃး ဢလူဝ်း ၵဝ်ပဵၼ်ပူႇၵၢင်ႉ ၵဝ်ပဵၼ်ဢုၵ်ႉၵထ ၵဝ်တႄႉ ဢမ်ႇယုမ်ႇယမ်ႁေမဵဝ်း။ ဢူဝ်ႈ ပဵၼ်ပွၵ်ႈၶဝ်ႈမႃးႁိူၼ်း မိုဝ်းၵၢႆႇၼႃႈၽၢၵ်ႇယူႇ ၵူႈမိူဝ်ႈၵူႈဝၼ်း မီးတၢင်းၸႂ်လဵၵ်ႉၶေႃးၶူမ် မွင်ပွၵ်ႈၵေႃႈ လၵ်ႉတွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်ႇၵၼ် ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ တီႈလႆႈလၢတ်ႈၼႄပၼ်ၼႆႉ ၼင်ႇႁဝ်းတေယူႇလူၺ်ႈၵၼ်လႆႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ ဢမ်ႇဝႃႈတၢင်းႁႃၵိၼ်ႁႃယမ်ႉ ၼင်ႇႁိုဝ်မၼ်းတေဢမ်ႇမီးတၢင်းၶွင်ႉၶွင်ႉၶမ်ၶမ် ၸေႇတၼႃႇပဵၼ်ၼင်ႇၼႆၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မေးၼႃႇလီႇ ၼႂ်းဝဵင်းၶုၼ်ယူမ်းဢႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း။ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ၊ တီႈႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ မီးမၢႆၽူင်း တွႆႇသၢႆမၢႆၽူင်း ၶိၼ်းၵၼ် ပုၵ်ႈၸေႃႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃႇၵေႃႈလႆႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃၶဝ် တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼႆႉၶႃႈ။ ပီႈၼွင်ႉတၢင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇတီႈမႄႈတႅင်ၶႃႈဢေႃႈၼေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ တီႈၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပေႃးႁဝ်းလုၵ်ႉမႄႈတႅင် ၵဵင်းမႂ်ႇ တေၵႂႃႇၵဵင်းလၢဝ် ပေႃးႁဝ်းၺႃးႁူင်းႁဵၼ်းႁူင်းလိၵ်ႈ ဝၢၼ်ႈမႄႈၼႃႉ ၶၢမ်ႈၶူဝ်ၵႂႃႇ ပူၼ်ႉၵျွင်းသီတွၼ်းၶျႆးၵႂႃႇ တေယူႇၽၢႆႇသၢႆႉမိုဝ်းႁဝ်း ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ၼၼ်ႉ ၸရိယႃႇသိင်ႇၵိူဝ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉၵဵင်းလၢဝ်ၼေႃႈ။ ႁဵင်ၵႂၢမ်းတွၼ်ႈၸူး ပီႈၸိူဝ်းၼွင်ႉမိူဝ်းသၢင်ႈမိူင်း ဢႃႇၵႃႇယ တၢင်ႇၼႄ သူၸဝ်ႈမိူဝ်းသၢင်ႈသဝ်း တီႈမိူင်းၸိုင်ႈထႆး လႄႈ မိူင်းဢႃႇၵေႇ မိူင်းမၢၼ်ႈ ဢင်းၵိတ်ႉၼႆႉၵေႃႈ ယိၼ်းၼႃႇ ၶေႃႈၵႂၢမ်းၼွင်ႉသူ ၽေႃႈၽွႆး ဝႆႉတၢင်းၸႂ်လီ သွင်ႁူထွမ်ႇလွႆးလွႆးၼႃႇ ၸဵမ်ပီႈဢၢႆႈပီႈၼၢင်း ပီႈမုၼ်ၸဝ်ႈၸၢင်း သၢင်ႈမိူင်းပိူၼ်ႈႁဵၼ်းမေႃပိင်ႇၺႃႇ။ ၸဵမ်မၼ်းၼွင်ႉယိင်းၼွင်ႉၸၢႆးလႄႈ တင်းၸဝ်ႈပႃးမျၢတ်ႈမီး မုၼ်ၼႃႇသင်ႇၶႃႇ ပေႃးဢၼ်ႁပ်ႉဝႆႈသုင်ၶူး လႆႈတၢင်းမေႃပိင်ႇၺႃႇ တဵမ်ထူၼ်ႈၸႂ်ဢၢင်ႈဢၢၼ်း ယဝ်ႉၶိုၼ်းပွၵ်ႈမိူင်းတႆး ဢွၼ်ၵၼ်ပွင်ႇဝႆးဝႆးၼႃႈ မိူင်းၸိုင်ႈတႆး ပႆမွင်သူယူႇၶႃႈ။ ၸိူဝ်းပီႈၸိူဝ်းၼွင်ႉ ၶမ်းပေႃႈလေႃးမႄႈမွင်း ပႆတၢင်းလင်ယူႇၶႃႈ တေသမ်ႉလိုမ်းဝူၼ်ႉလိုမ်းမႃးသွၼ် ၸဵမ်မၼ်းလဵၵ်ႉၼုမ်ႇႁတ်းႁၢႆးလႄႈ သၢဝ်ဢွၼ်ႇ မိူဝ်းသၢင်ႈမိူင်း ပိူၼ်ႈႁႃၶဝ်ႈၶမ်ႈမႃးငိုၼ်း ပေႃးဢၼ်လႆႈယဝ်ႉဝၢႆႇမႃးၶိုၼ်းၼေႃႈ ၸဵမ်ၼႃႈဢႃႇပႃႇလုင်း မိူဝ်ႈလဵဝ်ၼႆႉ မိူင်းၸိုင်ႈတႆး ႁၢင်ႈႁူဝ်မွင်ယူႇၸွတ်ႇ ၸွမ်းၵွပ်ႈသူၸဝ်ႈယၢၼ်ပၢႆႈမိူင်းၵႂႃႇ ယၢၵ်ႈတူၺ်းမိူင်းႁဝ်း ပဵၼ်ယိင်းလဵၵ်ႉၼႃႇ သႂ်ၼႃႇၼႃႇ မၢင်တီႈမိူင်းဝၢၼ်ႈပေႃးႁၢမ်း ၶွင်ဢၼ်တႆးႁဝ်းယုမ်ႇဢဝ်ၵႂၢမ်း ၼမ်ႉလၢႆးၶေႃႈၵႂၢမ်းလၢတ်ႈၵူၼ်းဢၼ်တၢင်ႇၸၢတ်ႈ ပေႃးၶႃႈၼၢင်းၼွင်ႉယိင်းလၢတ်ႈၽိတ်းၼႃႇၵႂႃႇ ပေႃးဢၼ်သူၸဝ်ႈငိၼ်းယဝ်ႉၼႃႇ သႂ်ဢမ်ႇသႃႇ ၼႆၵေႃႈၶမ်းၶႃႈလၢတ်ႈၼွင်ႉယိင်းႁၵ်ႉသူၸဝ်ႈယွၼ်းၼႃႇၼွမ်း ၶႂ်ႈယွၼ်းၽၢၵ်ႇထိုင်ၸွမ်းၼေႃႈ မိူဝ်ႈလဵဝ်ၼႆႉ မိူင်းၸိုင်ႈတႆးၵေႃႈ ႁိုဝ်ပႃးမီးလွင်ႈၵတ်းယဵၼ်ထၢင်ႇႁၢင်ႈ ၼႆၵေႃႈ ၶမ်းၶႃႈယိၼ်းႁူႉယိၼ်းၼႃႇၵေႃႈ ၵွၼ်ႇၸႃႉႁဝ်းၽွမ်ႉၵၼ်တႄႉတၢင်းဢွင်ႇ ၶွင်ပိူဝ်ႈပဵၼ်ပုၼ်ႈၽွၼ်းၼႃႇႁဝ်း ယႃႇပေမိူဝ်းသဝ်းမိူင်းၵႆႁိုင်ၼႃႇဢႃႇလႃႇၼေႃႈ ဝၼ်းၼိုင်ႈမိူင်းၸိုင်ႈတႆးၵေႃႈ တေၸၢင်ႈၵတ်းမႃးယဵၼ်ယူႇၶႃႈ။ ၸိူဝ်းၵေႃႉႁၼ်ၵေႃႉသိုၵ်းၵေႃႈ ယင်းတိုၵ်ႉၶတ်းမႃးၸႂ်ယူႇၶႃႈ။ ဢွၼ်ၽွမ်ႉၵၼ်လႃႈတႆးယႃႇယႂ်ႇ ဢွၼ်ၽွမ်ႉၵၼ်ပွၵ်ႈမႃးသၢင်ႈမိူင်းလႄႈႁိူၼ်းၼႃႇမႂ်ႇ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ ပေႃႈၸရိတ်ႉၶႃႈ။ ဢိူဝ်ႈ ဝႃႈႁိုဝ်လႃႇ မႄႈလဵင်ႉ။ ဢိူဝ်ႈ ႁပ်ႉၶႃႈ တႆႈတဵၼ်းမိူဝ်ႈဝၼ်းလိူၼ်မူၼ်းၼႆႉ။ ဢေႃႈ ဢၼ်တီႈလဵမ်ႈၽိူၵ်ႇၼၼ်ႉ လဵမ်ႈသေၽိူၵ်ႇၼၼ်ႉ မၼ်းမႆႈလူင်းမွၵ်ႈ 2 ၼိဝ်ႉၼႆယဝ်ႉၵေႃႈ မၼ်းမႆႈ မၼ်းပဵၼ်ၸိူင်ႉႁိုဝ်ၶႃႈ။ ၵူၼ်းဝၼ်းၼႆႉႁၢင်ႈလႃႇလုၵ်ႈ။ ၵူၼ်းဝၼ်းပုတ်ႉဢေႃႈ။ ပွၵ်ႈတွင်ႉႁူး ၵၢင်ဝၼ်းၵၢင်ၶိုၼ်း ၸွင်ႇႁူႉႁိုဝ်။ ၵၢင်ဝၼ်းဢေႃႈ။ ၵၢင်ဝၼ်းၼေႃႈ။ ၽူဝ်ႁဝ်းလူး ဝၼ်းၼႆႉႁၢင်ႈလႃႇ။ ၵူၼ်းဝၼ်းပုတ်ႉ မိူဝ်ႈၶိုၼ်းဢေႃႈ။ ဢေႃႈ လူဝ်ႇ ၵၢင်ဝၼ်းလႄႈၵၢင်ၶိုၼ်း ယူႇလူၺ်ႈၵၼ်ၼေႃႈ။ ဢေႃႈၶႃႈ။ ဢသၢၵ်ႈၵႃႈႁိုဝ်လႃႇ ဢႃႇယုႁဝ်း။ ၶႃႈ 50 ပၢႆယဝ်ႉၶႃႈ။ ပၢႆၵႃႈႁိုဝ်ဢႃႈ။ 56 57 ၶႃႈ။ ယူႇ 56 ၶႃႈ တေၶဝ်ႈ 56 လႃႈ 55 ၼႆႉ တႄႉဢမ်ႇလူတ်းယဝ်ႉဢႃႈ။ ဢေႃႈၶႃႈ ၽူဝ်ႁဝ်းလူး။ ပရမၢၼ်း 60 ၼႃႇ။ ဢေႃႈ ပရမၢၼ်း 60 ပၢႆဢႃႈ။ ဢၼ်ၼႆႉမၼ်း ဢၼ်ၼႆႉၶႃႈ ဢမ်ႇမီးၽေးၶဵၼ်ဢၼ်တရႄႇႁင် ၵူၺ်းၼႃႇဝႃႈ ဢေႃႈၶႃႈ တီႈပဵၼ်ၼင်ႇၼႆၼႆႉ ႁႂ်ႈ တေဢဝ်ၼႆႉၵႂႃႇ လွင်ႈတၢင်းၵိၼ်တၢင်းယမ်ႉ လွင်ႈတၢင်းၵႂႃႇတၢင်းပႆ ၵေႃႉတီႈပဵၼ်မေးၼႃႇ။ ဢေႃႈၶႃႈ။ ႁဝ်းပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်း 57 ၼႆၵေႃႈ ႁဝ်းသတိၼေႃႈ။ သတိၼႆႉ ဢေႃႈၶႃႈ ဢမ်ႇၸႂ်ႈဝႃႈၵူဝ်ၼႃႇ၊ ႁဵတ်းဢီႈသင်ၵေႃႈ မီးတၢင်းၽၢင်ႉသတိ၊ ႁဵတ်းဢၼ်ၼၼ်ႉၵေႃႈ ဝူၼ်ႉၼႃႈဝူၼ်ႉလင်ၼေႃႈ။ ဢေႃႈၶႃႈ။ ပဵၼ်ၼင်ႇၼႆ ပိူၼ်ႈပၼ်ဢတိၵ်ႈၼမိၵ်ႈတေႃႇႁဝ်း ၼင်ႇႁိုဝ်ႁဝ်းတေဢမ်ႇလႆႈ ၼင်ႇႁိုဝ်ႁဝ်းတေဢမ်ႇလႆႈသုမ်း ႁဝ်းတေဢမ်ႇလႆႈသုမ်းငိုၼ်း။ ဢေႃႈၶႃႈ။ သုမ်းငိုၼ်းၼႆႉ မၼ်းသုမ်းလၢႆမဵဝ်း၊ မၼ်းဢမ်ႇၸႂ်ႈဝႃႈ တေႃႇလွင်းသုမ်းမဵဝ်းလဵဝ် ၵႃႉၶၢႆသုမ်းမဵဝ်းလဵဝ် ဢမ်ႇၸႂ်ႈ။ မၼ်းတေႁဵတ်းႁႂ်ႈႁဝ်းၼႆႉ ၵမ်းႁဝ်းၵေႃႈလႆႈၶဝ်ႈႁူင်းယႃ သေးယုင်ႈတႃႇသေႇၼႆႉ လႆႈၸၢႆႇၵႃႈယႃ ၵႃႈၼၼ်ႉၵႃႈၼႆႉယူႇတႃႇသေႇၼႆႉၼေႃႈ။ ဢေႃႈၶႃႈ။ ပေႃးၸိူင်ႉၼင်ႇၼၼ် ၽွင်းယၢမ်းလိူၼ်လပ်းၼႆႉ လုၵ်ႈယူႇၵဵင်းမႆႇၼႆႉ တီႈလႂ်။ ယူႇမိူင်းၽၢင်ၶႃႈဢေႃႈ။ ပေႃးလုၵ်ႈယူႇမိူင်းၽၢင်ၼႆႉ ပေႃးလုၵ်ႈၵႂႃႇတီႈလႂ်ၵေႃႈယဝ်ႉ ၸိူဝ်းၸႃႉတီႈပိူၼ်ႈမီး တီႈပိူၼ်ႈႁပ်ႉလူႇၶၢမ်ႇဝႃႈ တီႈၵျွင်းၼႆႉ တီႈႁူင်းယႃၼႆႉ ၸိူဝ်းၼႆႉၼႃႇ လုၵ်ႈဢဝ်ငိုၼ်းၵႂႃႇတွတ်ႇ ဢဝ်ၵႂႃႇတွတ်ႇၼႂ်းတူႈၼၼ်ႉၼႆႉ ဢိတ်းၼိုင်ႈၼႃႇ။ ဢေႃႈၶႃႈ။ ၵႃႈႁိုဝ်ၵေႃႈ လႆႈဢထိထၢၼ်ႇဝႃႈ ၶႃႈႁဝ်းၼႆႉ လႆႈလူႇလႆႈၼင်ႇၼႆယဝ်ႉၼႆၼေႃႈ။ ဢေႃႈၶႃႈ။ ပေႃးဝႃႈ ပိူၼ်ႈပၼ်ဢတိၵ်ႈၼမိၵ်ႈဝႃႈၼႆ မိူဝ်းၼႃႈၼႆႉ ၵူဝ်လုၵ်ႈလႆႈပဵၼ်ၼၼ်ႉပဵၼ်ၼႆႉ ၵမ်းၵေႃႈ ၵိၼ်ဢၼ်ၼၼ်ႉၽိတ်းဝႃႈ ၵိၼ်ဢၼ်ၼႆႉၽိတ်းဝႃႈ ၵမ်းမီးလွင်ႈၼၼ်ႉမႃးတိူဝ်ႉ ပဵၼ်ယေႃးၵႃႇ ႁဵတ်းႁႂ်ႈႁဝ်းလႆႈသုမ်းငိုၼ်းၼေႃႈ။ ဢေႃႈၶႃႈ။ ၵႃႈၼၼ်ႉၵူၺ်း ဢၼ်ၼႆႉ ၽေးၶဵၼ်ဢၼ်တႄႉ မီးႁၢင်ႈ လုၵ်ႈပုၵ်ႈၸေႃႇလႂ်မႃးလႃႇၼႆႉ။ ပုၵ်ႈၸေႃႇတီႈၼမ်ႉမေႃႇသဝႃးဢေႃႈၶႃႈ။ ပုၵ်ႈၸေႃႇမႃးတဵၼ်းပေႃႈၸရေးၼႆႉ 10 ပီယဝ်ႉၼႆႉ 10 ပီပၢႆၶႃႈၼၼ်ႉၼႃႇ။ ၼၼ်ႉၼႃႇ ၼၼ်ႉၼႃႇ လုၵ်ႈ ၺႃးႁဵတ်းပေႃႈၶႃႈ မၼ်းပဵၼ်ၸိူင်ႉၼၼ်။ ၼၼ်ႉၼႃႇ ပေႃးၼၼ်ၼႃႇ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ သြႃႇသမႃးႁဝ်းလႆႈၼပ်ႉယမ်ယဝ်ႉၼႆလႄႈ မၼ်းတေႁဵတ်းႁႂ်ႈႁဝ်း ပိူၼ်ႈပၼ်ႁႂ်ႈႁဝ်း ယႃႇပေႁႂ်ႈလႆႈတူၵ်းတၢင်းလူႉသုမ်းၼေႃႈ။ ဢေႃႈၶႃႈ။ ပိူၼ်ႈပၼ်ဢတိၵ်ႈၼမိၵ်ႈဢွၼ်တၢင်းဝႆႉ မၼ်းတေလီၼႃႇ မၼ်းၼင်ႇၼႆဢႃႈ တီႈလုၵ်ႈလႆႈၵူဝ်းၵႆႇတႆႈတႃႇသေႇၼၼ်ႉ။ ဢေႃႈၶႃႈ ဢေႃႈၶႃႈ။ လုၵ်ႈၸႃႇတိမိူင်းလႂ်လႃႇၼႆႉ။ ၸႃႇတိလင်ၶိူဝ်းၶႃႈဢေႃႈ။ လင်ၶိူဝ်းဝၢၼ်ႈလႂ်။ ဝၢၼ်ႈၶိူဝ်းၼႆႉ လႆႈယူႇၼႂ်းဝဵင်းၶႃႈ ယူႇတၢင်းလွႆၶႃႈဢေႃႈ ယူႇတၢင်းလွႆပၢင်တဝီႉၶႃႈ။ ပၢင်တဝီႉ တၢင်းလွႆလူင်ႁႃႉ။ ဢေႃႈၶႃႈ။ ဢေႃႈ တၢင်းလွႆလူင်ၵုင်းမၢဝ်းၶႃႈ။ ဢေႃႈ လွႆလူင်ၵုင်းမၢဝ်းၼႆႉၼေႃႈ။ ၵဵဝ်ႇထွမ်ႇၵႂၢမ်းဢီႈသင်ၼႆႉ။ ႁႃႉ။ ၵဵဝ်ႇထွမ်ႇၵႂၢမ်းဢီႈသင် ၵႂၢမ်းတႆးပၢၼ်ၵဝ်ႇၼႆႉ ပၢၼ်မႂ်ႇ။ ဢေႃႈ ၶႃႈ။ ၶႃႈထွမ်ႇတလွတ်ႇၼႃႇ ပေႃႈၸရေးၶႃႈ သျႄးပၼ်တလွတ်ႇၼႃႇ ၸဝ်ႈၼၢင်းမီးၼႆႉ သျႄးၶဝ်ႈပၼ်ပေႃႈၸရေးတလွတ်ႇၶႃႈၼႃႇ။ ၼၼ်ႉၼေႃႈ လႆႈၵုသူဝ်ႇၼမ်ၼမ်ၼႃႇ။ သျႄးတလွတ်ႇၶႃႈ။ ဢၼ်တီႈႁွမ်းလူႇ တီႈတၢင်းပုၼ်ႉ တီႈၽြႃးၸိင်ႇ တီႈပေႃႈၸရေးၵိၼ်ၵႂႃႇလူႇ ဢၼ်တီႈ တီႈၽႃၼၢမ် တီႈၽႃၼၢမ် ၸိူဝ်းၼၼ်ႉၼေႃႈ။ လႆႈလူႇ တီႈၽႃၼၢမ်ၼၼ်ႉ ၶႃႈသႂ်ႇၵူႈပီၶႃႈၼၼ်ႉ။ လဵဝ် ၵူၼ်းမီးၵုသူဝ်ႇ ယၢင်ႇပီပီၵေႃႈ 120 ယၢင်ႇပီပီၵေႃႈ 50-60 ယၢင်ႇပီၵေႃႈ 200 ယၢင်ႇပီၵေႃႈ 300 ၼေႃႈ ၼေႃႈ 500 ၼႆႉ တေလႆႈသႂ်ႇပီလဵဝ်ဝႃႈ။ ပဵၼ်ႁၢင်ႈ ပဵၼ်ႁၢင်ႈ ပဵၼ်ႁၢင်ႈၼႃႇ။ ဢေႃႈ ၵူၼ်းမီးၵုသူဝ်ႇ လႆႈႁဵတ်းၵုသူဝ်ႇ။ ၶႃႈၵႂႃႇႁွမ်း ဢေႃႈ ၵႂႃႇႁွမ်းတၢင်းၼမ်ႉမေႃႇသဝႃးႁႃႉ ၶႃႈၵႂႃႇတႃႇသေႇၵႂႃႇဝႃႈဝႆႉဢေႃႈ။ လီလီၶႃႈ ၵုသူဝ်ႇ ဢၵျူဝ်းမျႃႉမျႃႉ ယူႇလီမႃးမီးၼႃႇ။ ဢေႃႈ ၶႃႈတႆးပၼ်ပိူၼ်ႈႁဵမ် ၶႃႈတႆးပၼ်ၼႃႈႁိူၼ်းႁဝ်း တႆးပၼ်လုၵ်ႈပၼ်လၢၼ်ၼႆႉ ၶႃႈပူႇၸႃႇမႃးၵမ်း 2-3,000 တႆးပၼ်လုၵ်ႈပၼ်လၢၼ်ဢေႃႈ။ လီၼႃႇ လီၼႃႇ လုၵ်ႈၼႃႇ ၵုသူဝ်ႇၸိူဝ်းၼႆႉ ပေႃးထိုင်ၽွင်းယၢမ်းၼႆႉ ပိူၼ်ႈတေမႃးထွၵ်ႈမျွၵ်ႈပၼ်ၼႃႇ မွင်ၵေႃႉၼႆႉ ၸွင်ႇၼၼ်ၼႃႇ ပီႈၼွင်ႉတႆးႁဝ်း လႆႈပဵၼ် 10 လၢၼ်ႉ။ ထွၵ်ႈၼႃႇမႃးႁႃႉ တေႃႈလဵဝ်ၼႆႉ ႁိူၼ်းၵေႃႈ မီးႁိူၼ်း ႁိူၼ်းၵဝ်ႇ လႄႈၵေႃႈ လႆႈပဵင်းမႂ်ႇထႅင်ႈလင် လႄႈၵေႃႈ လူတ်ႉၵေႃႈ လႆႈမီးလူတ်ႉယူၼ်း လူတ်ႉၶိူင်ႈႁႃႉ။ ၸူမ်းၸွမ်းၶႃႈ။ ၸူမ်းၼႃႇႁႃႉ။ ၶႃႈ ၶႃႈ ယိၼ်းလီၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ ၶႃႈ ၶႃႈ။ ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈ ၶႃႈ ဝႃႈႁိုဝ်လႃႇလုၵ်ႈ။ ပဵၼ်တူၺ်းဝၼ်းလီ ဢမ်ႇၸၢင်ႈၵႂႃႇတူၺ်းတီႈလႂ်လႄႈ ၶဝ်ႈႁႃပေႃႈၸရေးၶႃႈဢေႃႈ။ လႆႈၶႃႈ ယူႇတၢင်းလႂ်လႃႇလုၵ်ႈ။ ယူႇၵဵင်းႁၢႆးၶႃႈဢေႃႈ။ ၵဵင်းႁၢႆး ဝၢၼ်ႈလႂ်လႃႇ။ ဝၢၼ်ႈၼွင်ဝူဝ်းလႅင်းၶႃႈ။ ၼွင်ဝူဝ်းလႅင်း ၼွင်ဝူဝ်းလႅင်းၼေႃႈ။ ဢေႃႈ ဝၢၼ်ႈၼွင်ဝူဝ်းလႅင်းၶႃႈ။ ဢၼ်ၼွင်ႉႁွမ်ၼႆႉ ၸိုဝ်ႈၼွင်ႉႁွမ်ၼႆႉ ၶႂ်ႈၵႂႃႇ ၼွင်ႉသႅင်ႁွမ်ၼႆႉ ၶႂ်ႈၵႂႃႇယဵပ်ႉၶူဝ်းတၢင်းၵဵင်းမႆႇၼႆႉလႄႈ ဢမ်ႇႁူႉဝႃႈ ၵႂႃႇတူၺ်းဝၼ်းလီတီႈလႂ်ၼႆၶႃႈဢေႃႈ။ ၶႃႈ တၢင်းၵေႃႈ ၼၼ်ႉတႄႉ ၵႂႃႇႁဵၼ်းမွၵ်ႈ ဝူင်ႈသွင်ဝူင်ႈ လိူၼ်သွင်လိူၼ်ၼၼ်ႉၼႃႇ။ ဢေႃႈ ၵႂႃႇႁဵၼ်းမွၵ်ႈၵႃႈၼၼ်ႉၼေႃႈၶႃႈ။ ပိူၼ်ႈဝႃႈ သွၼ်ပၼ်တေႃႇပေႃးမေႃၼႆၶႃႈဝႃႈ။ ဢေႃႈ မၼ်းၵိူၼ်းဝႃႈၼႆ ႁၢင်ႈၸွင်ႇႁူႉႁိုဝ်။ ပဵၼ်ၸိုဝ်ႈဝႃႈ ၼွင်ႉသႅင်ႁွမ်ၼႆၶႃႈ။ သႅင်ႁွမ် ၼွင်ႉသႅင်ႁွမ် ဢသၢၵ်ႈၵႃႈႁိုဝ် ၸွင်ႇႁူႉၼႄႇ။ ဢသၢၵ်ႈမိူဝ်ႈလဵဝ်ၼႆႉ ယူႇၼႂ်း 17 ဢေႃႈၶႃႈ။ ဢေႃႈ ဢသၢၵ်ႈလႆႈ 17 ၼႆၼေႃႈ။ ဢေႃႈၶႃႈ။ လႆႈၵမ်ႉပႂ်ႉၵႅပ်ႉၼိုင်ႈၼႃႈ။ ဢေႃႈၶႃႈ။ ၼၼ်ႉတႄႉ ၵႂႃႇႁဵၼ်းပၢႆးႁူႉ ၵဵဝ်ႇလူၺ်ႈလွင်ႈ ပၢႆးပိင်ႇၺႃႇ လွင်ႈႁဵၼ်းယဵပ်ႉၶူဝ်းၼေႃႈ။ ဢေႃႈၶႃႈ။ ၸႃႇတိမိူင်းလႂ်လႃႇၼႆႉ။ ၸႃႇတိတၢင်းဢၼ်ၼႆႉၶႃႈ တၢင်းဝဵင်းၵႃလိၶႃႈ။ ဢေႃႈ ပီႈၼွင်ႉၵႃလိၼေႃႈ ၵႃလိ။ ဢေႃႈ မိူဝ်ႈၽုၵ်ႈၸွင်ႇတၼ်းၶႃႈႁိုဝ်။ တၼ်းၶႃႈ။ မိူဝ်ႈၽုၵ်ႈၶႅမ်ႉၼႃႇၶႃႈ မိူဝ်ႈၽုၵ်ႈၼႆႉၼေႃႈ။ ဢေႃႈ မိူဝ်ႈၽုၵ်ႈၼႆႉ ပဵၼ်တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းတေလႆႈႁဵၼ်းႁူႉၵေႃႈလီၼေႃႈ။ ႁဝ်းယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင်ၵေႃႈလီ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၼေႃႈ။ ဢေႃႈၶႃႈ။ ဢွၼ်တၢင်းတီႈတေဢွၵ်ႇႁိူၼ်းဢွၵ်ႇယေးၵေႃႈ မွၵ်ႇလၢတ်ႈပေႃႈမႄႈႁေ သူးတွင်းတိူင်ႇ ႁႂ်ႈပိင်ႇၺႃႇ တၢင်းႁဵၼ်းႁူႉ ႁႂ်ႈမၼ်းၸဵဝ်း တႅတ်ႈၼႅတ်ႈတႅတ်ႈတေႃး ႁႂ်ႈၶႅၼ်းလူင်ႉလႅၼ်ႇၵႂႃႇၼႃႈၼေႃႈ။ ဢေႃႈၶႃႈ။ ၼၼ်ႉၼႃႇ ၵဵင်းႁၢႆးၼႆႉ ပိူၼ်ႈၵႂႃႇပုၵ်ႉၸေႃႇတဵၼ်း ၶႃႈ ၵဵင်းႁၢႆးၼႆႉ ၵႂႃႇပုၵ်ႉၸေႃႇတဵၼ်းၵၼ်တီႈလႂ်ၼႆႉ။ ဢေႃႈ ၼွင်ႉၶဝ်ၵႂႃႇပုၵ်ႉၸေႃႇတီႈဝတ်ႉသီၶၢဝ် ဝတ်ႉႁွင်ႈၶုၼ်ၶဝ်။ ဢေႃႈ တႆးၵူႈပိူၼ်ႈၼေႃႈၶႃႈ။ တႆး ဢေႃႈ မိူဝ်ႈလိူၼ် 8 မူၼ်းၼႆႉတႄႉ ဢမ်ႇလႆႈတႆးၶႃႈ တိုၵ်ႉလႆႈတႆးၵႂႃႇ မိူဝ်ႈလိူၼ် 7 မူၼ်းၼၼ်ႉလႄႈ ပၢၵ်ႇၼႆႉ သမ်ႉၽူၼ်တူၵ်းၼႃႇလႄႈ ဢမ်ႇလႆႈၵႂႃႇပုၵ်ႉၸေႃႇလႄႈ ဢမ်ႇလႆႈတႆးလႄႈ။ ပဵၼ်ႁၢင်ႈ ပဵၼ်ႁၢင်ႈ ပႂ်ႉထွမ်ႇၵူႈမိူဝ်ႈၵူႈဝၼ်းၼႃႈ။ ဢေႃႈၶႃႈ။ ယိၼ်းလီၼႃႈလုၵ်ႈ မႂ်ႇသုင်။ ၶႃႈ မႂ်ႇသုင်ၶႃႈ။ ၶႃႈ ၶႃႈ။ ၸူမ်းၼမ်ၶႃႈ။ မႂ်ႇသုင်ၶႃႈ။ ဢေႃႈ ႁႄႇလူဝ်ႇၶႃႈ ပေႃႈၸဝ်ႈၶႃႈ။ မႂ်ႇသုင် ဝႃႈႁိုဝ်လႃႇလုၵ်ႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ၶႃႈ ၶႂ်ႈၵႂႃႇဢဝ်တဵၼ်းၼႆႉ ယူႇတူင်ႈၶဝ်ႈတွၵ်ႇၼႆႉ ၵႂႃႇဢဝ်တၢင်းလႂ်လႆႈၶႃႈ။ ယူႇတူင်ႈၶဝ်ႈတွၵ်ႇ ၵဵင်းမႆႇၼႆႉႁႃႉၼႄႇ။ ဢေႃႈၶႃႈ။ ၵႂႃႇတီႈဝဵင်းၵုမ်ၵၢမ်ၶႃႈလႄႈလုၵ်ႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် တၢင်းၼႂ်းၽူင်းႁဝ်းၼၼ်ႉဝႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆႉ မၼ်းတေပႃးၵႂႃႇၼေႃႈ။ ဢေႃႈ ဝဵင်းၵုမ်ၵၢမ်ၼႆႉၶႃႈၼေႃႈ ၶဝ်ႈၵႂႃႇၼႂ်းဝတ်ႉၼၼ်ႉၶႃႈၼႄႇ။ ဢမ်ႇၸႂ်ႈၼႂ်းဝတ်ႉၶႃႈ ပဵၼ်တီႈဢၼ်ၼၼ်ႉၵေႃႈ ထဵတ်ႉသပၢၼ်တႃႈဝင်းတၢၼ်ၼၼ်ႉၶႃႈ ၸပ်းတၢင်းလူင် တီႈပိူၼ်ႈမီးလေႃႉမႃႉၼၼ်ႉလုၵ်ႈ။ ဢေႃႈ တီႈပိူၼ်ႈမီးလေႃႉမႃႉ လုၵ်ႉတီႈ 5 ႁွင်ႈတီႈ 5 ၼၼ်ႉၶႃႈၼႃႈ။ ဢေႃႈၶႃႈ။ လုၵ်ႉတီႈ 5 ႁွင်ႈတီႈ 5 ၵူၵ်း ဢေႃႈ။ ငိုၼ်းၶမ်သင်ၶိင်ၵေႃႈ ၼႃႈတေလႆႈဢဝ်ၸိူင်ႉႁိုဝ်မႃးတႆႈၶႃႈ။ ၼၼ်ႉၼႃႇ ပုၵ်ႉၸေႃႇတဵၼ်းမႃးတႆႈယဝ်ႉၼႆႉ ပေႃးပုၵ်ႉၸေႃႇမႃးယဝ်ႉၵေႃႈ ဢၼ်ၼႆႉၶႃႈလႄႈ ပုၵ်ႉၸေႃႇမႃးယဝ်ႉၵေႃႈ ထူဝ်းထၢမ် တေလၢတ်ႈၼႄပၼ်ၼႃႈ လူဝ်ႇႁဵတ်းဢီႈသင်လၢႆလၢႆၼႆႉၼေႃႈ။ ပဵၼ်ၵူၼ်းဝၼ်းသင်လႃႇလုၵ်ႈ။ ပဵၼ်ဝၼ်းသုၵ်းဢႃႈ။ ဝၼ်းသုၵ်းၵႂႃႇ ဝၼ်းသုၵ်း ၸႃႇတိမိူင်းလႂ်။ ၶူဝ်လမ်ဢေႃႈ။ ပီႈၼွင်ႉၶူဝ်လမ် ဢသၢၵ်ႈလုၵ်ႈၵႃႈႁိုဝ်ႁႃႉလႃႇ။ 45 တေၶဝ်ႈ 46 ဢေႃႈ။ ဢေႃႈ 45 တေၶဝ်ႈ 46 ၼႆၼေႃႈ။ ဢေႃႈ မိူဝ်ႈၼႆႉလႆႈလိုဝ်ႈၵၢၼ်ၶႃႈၼႄႇ။ ဢေႃႈ မိူဝ်ႈၼႆႉလႆႈလိုဝ်ႈၵၢၼ်။ ပေႃးလႆႈလိုဝ်ႈၵၢၼ်ၵမ်း လုၵ်ႈၵေႃႈဝႄႉၸွမ်းၵၢတ်ႇတီႈလႂ်ၵေႃႈလႆႈ ႁႂ်ႈလုၵ်ႈၵႂႃႇသိုဝ်ႉပႃလုၵ်းသီႇတူဝ်ၼႃႈ။ ဢေႃႈၶႃႈ။ ပႃလုၵ်းသီႇတူဝ် ယဝ်ႉၵေႃႈ ၸႄႈမၢၵ်ႇၶွၼ်ႇမၢၵ်ႇႁၢၼ် လုၵ်ႉဢဝ်တီႈႁိူၼ်းၵႂႃႇၼႃႈ။ ဢေႃႈ။ ယဝ်ႉၵေႃႈ လုၵ်ႈၵႅတ်းၶူၼ်ႁူဝ် ၵႅတ်းၶူၼ်ႁူဝ် ၼိူဝ်ၸိၵ်းႁူဝ်ႁဝ်း တၢင်းၼႃႈၽၢၵ်ႇႁဝ်းၵေႃႈလႆႈ ဢိတ်းလဵဝ်ၼႃႈ။ ဢေႃႈ။ ယဝ်ႉၵေႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းပႃး ဢဝ်သႂ်ႇၼႂ်းၼမ်ႉပႃ ယဝ်ႉၵေႃႈ ဢၼ်ၼႆႉ ဢထိထၢၼ်ႇဝႃႈ ၶႃႈႁဝ်းၸိုဝ်ႈၸၢႆးႁၢင်ႈယိင်းႁၢင်ႈၼႆၼႃႈ တင်းၽူဝ်တင်းမေးၼႃႈ။ ဢေႃႈ။ ပွၵ်ႈၽႅတ်ႈသႂ်ႇၼႂ်းၼမ်ႉပႃ ပႃၼႆႉ ၵႂႃႇသိုဝ်ႉၼႂ်းၵၢတ်ႇၼႃႈလုၵ်ႈၼႃႈ။ ဢေႃႈၶႃႈ။ ပႃလုၵ်းသီႇတူဝ် ယဝ်ႉၵေႃႈ ပွႆႇတီႈၵႄႈၼမ်ႉလႆၼႃႈလုၵ်ႈ။ ဢေႃႈ။ ပွႆႇတီႈၵႄႈၼမ်ႉလႆ ဢထိတ်ႉထၢၼ်ႇ ဢီႈသင်တီႈမၼ်းလီ ႁႂ်ႈမၼ်းလွင်ႈလွႆးၵႂႃႇတင်းသဵင်ႈ တေဢဝ်ႁူဝ်ထိုင်တိၼ်ၶႃႈ လႆႈၸုၼ်ႉပႅတ်ႈယဝ်ႉ တၢင်းတိမ်ႇလီ ၵူႈသမ်ႇၵူႈလွင်ႈၼႆၼေႃႈ။ ဢေႃႈၶႃႈ။ ယဝ်ႉ ၶမ်ႈၸူဝ်ႈၵေႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ တၢင်းလႂ်လူဝ်ႇလႆႈ ႁႂ်ႈမၼ်းၸဵဝ်းမႃး၊ တၢင်းလႂ်ၵဵဝ်ႇၸႃး ႁႂ်ႈမၼ်းၸဵဝ်းဢွင်ႇ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၵၢမ်ႇၸတႃႇဝႃႇသၼႃႇ ၸၢႆးႁၢင်ႇယိင်းႁၢင်ႇလၢတ်ႈဢွၵ်ႇမႃးၼႃႈလုၵ်ႈၼႃႈ။ ဢေႃႈၶႃႈ။ ယိၼ်းလီၽွမ်ႉပွင်ႇၸႂ် ထူဝ်းႁႃထႅင်ႈၼႃႈ။ လႆႈၼႃႈၶဵင်ႇၽြႃးၶႃႈၼေႃႈ။ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈလုၵ်ႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၶႃႈၼႃႈ မႂ်ႇသုင်။ ၶႃႈ တေထူဝ်းထၢမ်ထႅင်ႈၵမ်းၶႃႈ။ လႆႈ လႆႈ လႆႈလုၵ်ႈ လႆႈလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လႃႇလုၵ်ႈ။ ဢၼ်ပေႃးဝၼ်း ပေႃးမိူဝ်ႈၼႆႉ တေဝၼ်းၶႅမ်ႉၶႃႈပေႃႈ။ တေႁႅင်းဢႃႈလုၵ်ႈ။ ပဵၼ်တႃႇသိုဝ်ႉလူတ်ႉဢႃႈ။ ႁႄႇလူဝ်ႇ ဢဝ်လၢႆလမ်းလႃႇ မႄႈလဵင်ႉ။ လမ်းလဵဝ်ဝႆႉၶႃႈ။ လမ်းလဵဝ်ၵေႃႈၼေႃႈ။ ၵူၼ်းလုၵ်ႈဝၼ်းသင်လႃႇလုၵ်ႈ။ ဢၼ် ပေႃးဝၼ်းၸၼ်ၵပ်းဝၼ်းၽတ်းၼႆႉၵေႃႈၼေႃႈ သဵင်ၶႃႈ။ ဝၼ်းၸၼ်လႄႈဝၼ်းၽတ်း ဢဝ်သင်ႇၶႄႇၼႆႉ ၵႃးယႂ်ႇလုၵ်ႈ။ ဢေႃႈ ၸႂ်ႈၶႃႈ။ ၵႃးယႂ်ႇၼေႃႈ။ ၸႂ်ႈၶႃႈ လူတ်ႉၶိူင်ႈဝႆႉၶႃႈ။ ဢေႃႈ လူတ်ႉၶိူင်ႈသင်ႇၶႄႇၼေႃႈ။ ၸႂ်ႉသီၶၢဝ်လႆႈလုၵ်ႈ။ ဢေႃႈ သီၶၢဝ်လႆႈ မူၼ်ႇထဝ်ႈမူၼ်ႇၼုမ်ႇလႆႈ။ ဢေႃႈ သီၶၢဝ်မူၼ်ႇ။ ဝၼ်းဢင်းၵၢၼ်းၼႆႉၶႃႈလူး။ ပေႃးဝၼ်းဢင်းၵၢၼ်း ၸႂ်ႉသီလႅင် ၸႂ်ႉသီလႅင်လႆႈ သွမ်ႇထဝ်ႈသွမ်ႇၼုမ်ႇလႆႈ မူၼ်ႇထဝ်ႈမူၼ်ႇၼုမ်ႇလႆႈ ပေႃးဝၼ်းဢင်းၵၢၼ်း ဝၼ်းၵၢၼ်းၼေႃႈ။ သိုဝ်ႉဝၼ်းတီႈ 9 10 11 လႆႈၼႃႈလုၵ်ႈၼႃႈ။ ဢေႃႈ ဝၼ်းတီႈ 9 10 11 ၼႆႉၼေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းသၼ်သၢႆးၼႆႉဢေႃႈ။ သၼ်သၢႆး ၸႃႇတိမိူင်းလႂ်လႃႇၼႆႉ။ ဢေႃႈ လၢႆးၶႃႈဢေႃႈ။ ပီႈၼွင်ႉလၢႆးၶႃႈ ပုၵ်ႉၸေႃႇတဵၼ်းတီႈလႂ်ၼႆႉ ၵဵင်းမႆႇၼႆႉ။ ဢဝ်တီႈ ဢီႈသင်ဝႃႈ ဝတ်ႉသိင်ႇဢေႃႈ။ ဝတ်ႉၽြႃးသိင်ႇၼႆႉၶႃႈၼႃႇ။ ဢေႃႈ ဢေႃႈၶႃႈ ပွင်ႇၸႂ်ၼေႃႈ။ ဢေႃႈၶႃႈ။ ဝၼ်းမိူဝ်ႈၼႆႉၵေႃႈလႆႈၶႃႈၼေႃႈ။ ဢေႃႈ ဢေႃႈ ဝၼ်းတီႈ 9 တီႈ 10 11 လႆႈလီၼႃႇ 3 ဝၼ်းၼႆႉၼေႃႈ။ ဢေႃႈ ၶႃႈ ၶႃႈ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီလုၵ်ႈ။ ၸူမ်းၸွမ်းၵူႈတီႈၵူႈတၢင်းၶႃႈ ၸိူဝ်းၸႃႉလႆႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း ၵုင်ႇမုၼ်ၵႃႇထႃႇ တေႇၸႃႇဢႃႇယုင်ႇ ၶွင်ၶူးဝႃးသြႃႇသမႃးၸဝ်ႈႁဝ်းၶႃႈ မျႃႉထွၵ်ႈမျွၵ်ႈပၼ် တေလႆႈဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈလႂ်ပၢတ်ႈလႂ် လႆႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸႆးပရႃႇၵၢၼ်း မိူင်းၽၢင်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ မိူင်းတေႃႇ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႉၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး မိူဝ်းပုၵ်ႉၸေႃႇလႆႈတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ ပုၵ်ႉၸေႃႇလႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းၽေး သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ပေႃးယူႇၼႂ်းဝဵင်းၼႂ်းမိူင်းၵေႃႈ ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉဢေႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶဝ် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႉၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉမိူင်းထႆးပွတ်းၵၢင်ၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ တႃႇတီႈတေၵူဝ်းၵႆႇၽႆးၸပ်းတဵၼ်းတႆႈ သူးတွင်းတိူင်ႇၶၢဝ်ႇ ႁူမ်ၸူမ်းႁပ်ႉတွၼ်ႈ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ပိုတ်ႇၽုၺ်ႇ ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်းထုၵ်ႇၺႃး တၢင်းၵျူဝ်းၸႃး ၼင်ႇႁိုဝ်တေလႆႈၸဵဝ်းဢွင်ႇ ၽိတ်ႈပၢင်းဢဝ် သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်း ပိုတ်ႇၽုၺ်ႇ ၵၢမ်ႇၸတႃႇဝႃႇသၼႃႇ ၶႅမ်ႉလီၼႃႇ ဝၼ်းၵျႃႇ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 13 ပွၵ်ႈတႃႇႁူး ဝၼ်းပုတ်ႉ တီႈ 16 ၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ လိူၼ် 8 လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း လိူၼ် 8 လွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉတေတႆႈ သူးတွင်းတိူင်ႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ လွင်ႈမၢၵ်ႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး သူးတွင်းတိူင်ႇၵဝ်ႇၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ ယူႇတၢင်းလၢၼ်ႉသွင်ၶႃႈ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵဵဝ်ႇပႃးဝၢၼ်ႈလူင်ဝၢၼ်ႈလဵၼ်ႈဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵုမ်လွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ဝၼ်းၸၼေႇ ဝၼ်းသဝ်ၶႃႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉၸႃႉ ၸိူဝ်းၼႆႉၼေႃႈ လွင်ႈသီၵေႃႈ မီးတၢင်းဢယေးယႂ်ႇ။ ၵူၼ်းၸၼေႇ ဝၼ်းသဝ်ၼၼ်ႉ ပိူၼ်ႈလႄႉၵၼ်ငိူင်ႉဝႄႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်းၶႃႈဢေႃႈ။ ၼင်ႇႁိုဝ် ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈတႄႉ လႄႉၵၼ်သုင်းသွင်ႇၸႂ် သီမူၼ်ႇထဝ်ႈမူၼ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်ၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ် သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ ၵူၼ်းၸၼေႇ ဝၼ်းသဝ်ၼႆႉ လႄႉၵၼ်သုင်းသွင်ႇၸႂ် သီလႅင် သီၶွင်ႇ သီၶမ်း သီလိူင်ဢေႃႈ။ ၵူၺ်းၼႃႇဝႃႈ ၵူၼ်းဝၼ်းၸၼေႇ ဝၼ်းသဝ် သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်သိုဝ်ႉ ႁူပ်ႉထူပ်းၺႃး ပွၵ်ႉတေႃႇႁူး ၵၢင်ၶိုၼ်းယႃႇႁူႉ သိုဝ်ႉၺႃးဝၼ်းပွၵ်ႉတေႃႇႁူး ဝၼ်းပုတ်ႉ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ။ ၵူၺ်းၼႃႇဝႃႈ ပိူၼ်ႈလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇ ဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇ တၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈလဵၼ်ႇႁၢတ်ႇၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁၢတ်ႇ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁၢတ်ႇၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႈ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်းမႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးဢေႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈၼေႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇၶႃႈ ဝၼ်းတိတ်ႉ တီႈ 13 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းတိုၵ်းၺႃးပဵၼ်လိူၼ် 8 လွင် 3 ၶမ်ႈ 3 ၶမ်ႈ သုၵ်ႈမိူဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယပုၼ်ႉဢေႃႈ။ ၵူၺ်းၼႃႇ ပေႃးယူႇဝဵင်းၵဵင်းမႆႇၵေႃႈ ၵႂႃႇၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် တီႈၵျွင်းၸေႇတီႇၸဵတ်းယွတ်ႈလႆႈ။ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈ ၵေႃႈလႆႈၶႃႈ ၽူႈတီႈၵိူတ်ႇပီငူးဢွၼ်ႇၼေႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ဢေႃႈ လႆႈလိုဝ်းၵၢၼ်ၶႃႈ။ ပုၵ်ႈၸေႃႇၵျွင်းဝတ်ႉၽြႃးသိင်ၵေႃႈ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ဢမ်ႇၸႂ်ႈတီႈၵျွင်းၼေႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈၵေႃႈ ၸေႇၸုင်ႇယဝ်ႉ။ ပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉတၢင်းၸွမ်တွင်း ၵႂႃႇတီႈမႂ်ႇၶႃႈၼႃႈ ဢမ်ႇလီၵႂႃႇတီႈၵဝ်ႇယဝ်ႉၼေႃႈ။ ၵႂႃႇတီႈမႂ်ႇ တီႈသႅင်ႇသီႇတႃႇၽွၼ်း သႅင်ႇၶွင်မႄႈတိမ်ၶႃႈ ယူႇတီႈၼႃႈၵျွင်းၶူင်ႇပဝ်ႇ ႁိမ်းသုမ်ႉၽၵ်းတူဝၢၼ်ႈ ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းၶူင်ႇပဝ်ႇ ၸိုဝ်ႈဝႃႈ သႅင်ႇသီႇတႃႇၽွၼ်း သႅင်ႇၶွင်မႄႈတိမ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းၼွင်ၵႅဝ်ႈ ပီႈၼွင်ႉသၼ်ပူး လိူၺ်းႁၢင်လူင် ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းထုၼ်းသေတႃႉၼႆၵေႃႈ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်း ဢမ်ႇလီတေၸႃႉ ၶုတ်းၶုမ်သဝ်း လုမ်သဝ်း ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉလီငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၶုၼ်ၼၢင်း ဢမ်ႇလီတေၸႃႉ ဢွၵ်ႇတိုၵ်းဢွၵ်ႇယိုဝ်း ဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ လွင်ႈၼႆႉလီငိူင်ႉဝႄႈၶႃႈ။ ၽီၵိၼ်ၵႂၢႆးဢေႃႈ။ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ပဵၼ်ဝၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈ မႃးပဵၼ်မေး ဢမ်ႇလီတေၼႃႈႁိူၼ်းတႃယေး။ မၼ်းပဵၼ်ၼင်ႇၼႆၶႃႈ။ လွင်ႈၼႆႉ လီငိူင်ႉဝႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီတွၼ်းၼႃႇ ၵွပ်ႈပိူဝ်ႈတၢင်းႁိုင်ပိူင်သႂ် ၽြႃးတီႈသႅင်ႇၶိတ်ႉတူၵ်းသႂ်ႇၼင်ႇပၢတ်ႈသီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေတေၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ်တေႃႇပူႇၵႄႇပူႇၵၢင်ႉ ဢုၵ်ႉၵထၶႅမ်ႉၼႃႇ ပၢင်ဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်တႃသီႇသူပ်းပႃး ႁွင်ႉၶႂၼ်ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ်ထူတ်ႇလိၼ်ၶိင်ဢႃႇလူး ၶႅမ်ႉၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းလၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်းယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တၢင်းမိူင်းတႆးၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၶေႃယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်းၼၼ်ႉ ၸဵဝ်းလႆႈတဵမ်ထူၼ်ႈၸေႉၸုင်ႇသေလႄႈ တဵမ်ထူၼ်ႈၸေႉၸုင်ႇယဝ်ႉၵေႃႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈ မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ မီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ဢၼ်ဝႃႈၼၼ်ႉၵေႃႈ ၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ပေႃႈၶၢမ်ႇမႄႈၸၢင်ႉ လူင်းဢလၢင်းၵေႃႈ မျႃႉမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ လႆႈၵမ်ႉထွၵ်ႈတေႃႇသႃႇသၼႃႇ ယူႇၵႂႃႇၵိၼ်ၵႂႃႇၵေႃႈ တူဝ်တွၼ်းမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။